ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 ဝၼ်း လိူၼ်ထူၼ်ႈ 7 ပီ 2026။ မိူဝ်ႈၼႆႉၼႆၵေႃႈ ၶႃႈႁဝ်း ၸၢႆးၶမ်းလၢဝ်ၼႆၶႃႈၼေႃႈ လႆႈၶိုၼ်ႈမိူဝ်း ႁူမ်ႈလူႇႁူမ်ႈတၢၼ်းၶႃႈၼေႃႈ ပၢင်ပွႆး ၶွပ်ႈၶူပ်ႇ 35 ပီ ၸဝ်ႈပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆၶႃႈၼေႃႈ ၸဝ်ႈမူႇႁိူင်းၼႆၵေႃႈဝႃႈၼႆၶႃႈၼေႃႈ။ ပေႃႈထဝ်ႈၵွၼ်းၸိူင်းႁဝ်းၶႃႈ လႆႈလပ်ႉလွႆငိုၼ်းလွႆၶမ်းၵႂႃႇ ၶၢဝ်းတၢင်းမီး 35 ပီယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၼပ်ႉတင်ႈတႄႇမၼ်းၸဝ်ႈၵိူတ်ႇမႃးၶႃႈၼေႃႈ တေႃႇထိုင်မိူဝ်ႈလဵဝ်ၼႆႉ မီးၵႂႃႇၶၢဝ်းတၢင်း 100 ပီယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးဢၢၼ်ႇတူၺ်း သိုပ်ႇပိုၼ်းၵႅပ်ႈ ၸဝ်ႈၵွၼ်းၸိူင်းၼႆၶႃႈၼေႃႈ။ ၼႆၶႃႈၼေႃႈ ၶႃႈႁဝ်းၵေႃႈလႆႈဢဝ်ဢွၵ်ႇမႃးၶႃႈၼေႃႈ။ ယဝ်ႉၵေႃႈတေမီးတင်း ဢၼ်ပဵၼ် ၶၢဝ်ႇတႆးလွတ်ႈလႅဝ်းႁဝ်းၶႃႈ ႁဵတ်းဢွၵ်ႇမႃးၼႆၶႃႈၼေႃႈ။ သိုပ်ႇပိုၼ်းၸဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆၶႃႈၼေႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵေႃႈတေမႃးဢၢၼ်ႇၼႄ တေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉပဵၼ်ပိုၼ်းၵႅပ်ႈၼႆၶႃႈၼေႃႈ မၼ်းတေမီးဝႆႉၽၢႆႇထႆးၼႆၶႃႈၼေႃႈ။ ၶႃႈတေဢၢၼ်ႇၽၢႆႇထႆးသေယဝ်ႉလႄႈ ၶိုၼ်းမႃးပိၼ်ႇပဵၼ်ၽၢႆႇတႆး ပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ เกิด ၼႆၶႃႈၼေႃႈ ပီၵိူတ်ႇၼႆၶႃႈၼေႃႈ ပီၵိူတ်ႇ ณ ระยองห้วย สหพันธรัฐไทยใหญ่ ၼႆၶႃႈၼေႃႈ။ ပီၵိူတ်ႇၸဝ်ႈႁဝ်းၶႃႈၼႆႉၼႆ မိူဝ်ႈ 1926 ၼႆၶႃႈၼေႃႈ ပဵၼ်ပီၶရိတ်ႉၼႆၶႃႈၼေႃႈ 1926 ၶႃႈၼေႃႈ။ เข้าร่วมขบวนต่อต้านฟาสซิสต์ญี่ปุ่น ระหว่างสงครามโลกครั้งที่สอง ၼႆၶႃႈၼေႃႈ။ တႄႇၸႃႉၶဝ်ႈႁူမ်ႈ ၵၢၼ်လုၵ်ႉၽိုၼ်ႉၼႆၶႃႈၼေႃႈ ၾႃႇသိတ်ႉ ၵၢၼ်လုၵ်ႉၽိုၼ်ႉ ၵျႃႇပၢၼ်ႇၼႆၶႃႈၼေႃႈ ၼႂ်းၵႄႈသိုၵ်းၵမ်ႇၽႃႇ ပၢင်တိုၵ်းသိုၵ်းၵမ်ႇၽႃႇ ပွၵ်ႈထီႉသွင်ၼႆၶႃႈၼေႃႈ ပွၵ်ႈၵမ်းသွင်ၶႃႈ မိူဝ်ႈ 1942 ထိုင် 1945 ၼႆၶႃႈၼေႃႈ။ ၵျႃႇပၢၼ်ႇၶဝ်ႈမိူင်းႁဝ်းၶႃႈမႃးၼႆႉ 1942 ၼႆၶႃႈၼေႃႈ ၶၢဝ်းတၢင်း 3 ပီၶႃႈ 42 43 44 45 ၼႆႉ ၵျႃႇပၢၼ်ႇမႃးဢုပ်ႉမိူင်း မိူင်းမၢၼ်ႈမိူင်းတႆးႁဝ်းၶႃႈၵႂႃႇ ၶၢဝ်းတၢင်း 3 ပီၼႆၶႃႈၼေႃႈ။ ၵျႃႇပၢၼ်ႇၵေႃႈ မႃးႁဵတ်းႁၢႆႉႁဵတ်းမိူၵ်ႈၼိူဝ်ၵူၼ်းမိူင်းတႆးႁဝ်း လႄႈတင်း ၸၢဝ်းၶိူဝ်းမိူင်းႁူမ်ႈတုမ် ဢမ်ႇဝႃႈတႆး ဢမ်ႇဝႃႈမၢၼ်ႈၶႃႈၼေႃႈ။ ၵျႃႇပၢၼ်ႇမႃးလူလၢႆႁႅမ်တၢႆပေႉၵိၼ် ပေႃးပဵၼ်ၽူႈယိင်းၼၢင်းသၢဝ်ၵေႃႈ လူလၢႆၵၼ်ႉၸၼ်ၶႃႈၼေႃႈ။ ပေႃးပဵၼ်ၽူႈၸၢႆးၵေႃႈ ပေႃႉပေႃႉ ထုပ်ႉထုပ်ႉ ႁႅမ်ႁႅမ် ႁႄလႄႈ ၶႃႈတၢႆၼႆၶႃႈၼေႃႈ။ ၶၢဝ်းတၢင်း 3 ပီၼႆၶႃႈ။ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်း ဢမ်ႇၼၼ်ၵေႃႈ ႁွင်ႉဝႃႈ ၸဝ်ႈမေႃႁိူင်းၼႆႉ ပဵၼ်ၸႃႇတိတီႈယူႇမိူင်းယွင်ႁူၺ်ႈၶႃႈၼေႃႈ တီႈၼႂ်းမိူင်းတႆးၼႆၶႃႈၼေႃႈ။ ယဝ်ႉၵေႃႈ ၵိူတ်ႇမိူဝ်ႈပီ 1926 ၶႃႈၼေႃႈ ပီၶရိတ်ႉ 1926 ၶုၶႃႈၼေႃႈ။ ယဝ်ႉၵေႃႈ ၶဝ်ႈႁူမ်ႈမိူဝ်ႈ ၶဝ်ႈႁူမ်ႈ ပွႆးတိုၵ်းသိုၵ်းၵမ်ႇၽႃႇ ပွၵ်ႈၵမ်းသွင်ၼႆၶႃႈၼေႃႈ ဖက်စစ်တော်လှန်ရေး ၶႃႈၼေႃႈ ၵျႃႇပၢၼ်ႇ ဖက်စစ်တော်လှန်ရေး သိုၵ်းၾႃႇသိတ်ႉယီႇပုၼ်ႇၶႃႈၼေႃႈ ဢၼ်ပဵၼ်သိုၵ်းၵျႃႇပၢၼ်ႇၶႃႈၼေႃႈ။ เริ่มต้นชีวิตการกู้ชาติ ၼႆၶႃႈၼေႃႈ။ ယဝ်ႉၵေႃႈ တႄႇၸႃႉႁဵတ်းၵၢၼ်လုၵ်ႉၽိုၼ်ႉ ဢဝ်ၶိုၼ်းၸိူဝ်ႉၸၢတ်ႈၸိုင်ႈတႆးၼႆၶႃႈၼေႃႈ မိူဝ်ႈ 1952 ၼႆၶႃႈၼေႃႈ။ မိူဝ်ႈ 1945 ၼႆႉတႄႉၵေႃႈ 42 ထိုင် 45 ၼႆႉ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၶႃႈၼေႃႈ ၶဝ်ႈယူႇၼႂ်းၵွင်တပ်ႉမၢၼ်ႈၶႃႈၼေႃႈ ႁဵတ်းသိုၵ်းမၢၼ်ႈႁႅဝ်လႄႈ တိုၵ်းလိုပ်ႈၵျႃႇပၢၼ်ႇၼၼ်ႉၶႃႈၼေႃႈ။ ၽိူဝ်ႇထိုင်မႃး 1952 ၼႆႉ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၶႃႈၼေႃႈ ၶဝ်ႈမႃးၼႂ်းတပ်ႉသိုၵ်းၸိုင်ႈတႆးၶႃႈၼေႃႈ ယဝ်ႉၵေႃႈ တႃႇတေၵႅတ်ႇၶႄႁႄႉၵင်ႈဢဝ်ၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၶိုၼ်းၼႆႉ မိူဝ်ႈ 1952 ၼႆၶႃႈၼေႃႈ။ မိူဝ်ႈ 1952 ၼႆႉ မႅၼ်ႈၽွင်းသိုၵ်းမၢၼ်ႈၶဝ် သူင်ႇဢဵၼ်ႁႅင်းသိုၵ်းၶိုၼ်ႈမႃးမိူင်းတႆးႁဝ်းၶႃႈၼႆၶႃႈၼေႃႈ။ မိူဝ်ႈ 1949 50 ၸိူဝ်းၼႆႉ မၢၼ်ႈၶဝ်သူင်ႇဢဵၼ်ႁႅင်းသိုၵ်းၶိုၼ်ႈမႃးမိူင်းတႆးႁဝ်းၶႃႈ တႃႇတေလိုပ်ႈတိုၵ်းၶႄႇၽိူၵ်ႇၶႃႈၼေႃႈ။ ၽိူဝ်ႇ 1992 မႃး 52 မႃး ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉၵေႃႈ လႆႈၶဝ်ႈႁၢပ်ႇၵၢၼ်ၼႂ်းတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆၶႃႈၼေႃႈ။ ၵမ်းၼႆႉထိုင်မႃး 1956 ၼႆၶႃႈၼေႃႈ တေႃႇတၢၼ်ႈၽၵ်ႉၶွမ်ႇမိဝ်ႇၼိတ်ႉ ၽမႃႉၼႆၶႃႈၼေႃႈ။ မိူဝ်ႈ 1956 ၼႆႉ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉ လႆႈတေႃႇသူႈၵၼ်တင်းၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼႆၶႃႈ။ ၶွမ်ႇမိဝ်ႇၼိတ်ႉမိူင်းမၢၼ်ႈၼႆႉ ၽႂ်လႆႈပဵၼ်ၽူႈဢွၼ်ႁူဝ်မၼ်းၼႆ ပဵၼ်ပႃႉတဵင်းတိၼ်ႇၼႆၶႃႈၼေႃႈ။ ပႃႉတဵင်းတိၼ်ႇၼႆႉ ၶိုၼ်ႈမိူဝ်းဢွၼ်ႁူဝ်ပီႈၼွင်ႉဝႃႉ UWSA ႁေလႄႈ ၵေႃႇတင်ႈသိုၵ်းၶွမ်ႇမိဝ်ႇၼိတ်ႉမိူင်းမၢၼ်ႈၶိုၼ်ႈမႃး ပၵပ ဢၼ်ဝႃႈၼၼ်ႉၶႃႈၼႃႇ။ ယဝ်ႉၵေႃႈ သိုၵ်းၶွမ်ႇမိဝ်ႇၼိတ်ႉၼႆႉ မၼ်းႁၢႆႉၼႃႇ မၼ်းမိူၵ်ႈမႃးၼႃႇၶႃႈၼေႃႈ။ ဢမ်ႇဝႃႈဝုၼ်ၸဝ်ႈဝုၼ်ၸၢင်းၶႃႈၼေႃႈ ၸၢင်ႈၶႃႈတၢႆႁႅမ်တၢႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈၶဝ်ထိုင်ထၢင်ႇထိူမ်ဝႃႈ မီးဢပျၢတ်ႈတၢင်းၽိတ်းၼႆ ၵူၼ်းၵေႃႉလႂ်ၽႂ်သေဢမ်ႇဝႃႈ ပေႃးဝႃႈၵႂႃႇတိူင်ႇလၢတ်ႈၶဝ်ဝႃႈ ၵေႃႉၼၼ်ႉမၼ်းၽိတ်းၸိူင်ႉၼၼ်ၸိူင်ႉၼႆၼႆ ၶဝ်တေဢမ်ႇထၢမ်ၼမ်ၼႆၶႃႈၼေႃႈ။ ၶဝ်တေၵႂႃႇသိမ်းပႅတ်ႈၵမ်းလဵဝ်ၼႆ။ ဢၼ်ၼႆႉၵေႃႈ မၼ်းပဵၼ်ပၵ်းပိူင်ဝႃႇတၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ မိူဝ်ႈၵွၼ်ႇၵေႃႈ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉၵေႃႈ ယူႇၼႂ်းၶွမ်ႇမိဝ်ႇၼိတ်ႉမႃးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈသိူဝ်ထႅၼ်ႈၶဝ်ၼႆႉၵေႃႈ ယူႇၼႂ်းၶွမ်ႇမိဝ်ႇၼိတ်ႉၶႃႈၼေႃႈ။ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉၵေႃႈ ယူႇၼႂ်း ၶဝ်ႁဵတ်းၶွမ်ႇမိဝ်ႇၼိတ်ႉၸွမ်းၶဝ်လႄႈ ၵမ်းၼႆႉ ၶွမ်ႇမိဝ်ႇၼိတ်ႉၼႆႉ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼႃႇၼႆၶႃႈၼေႃႈ။ ပေႃးဝႃႈၽြႃးတြႃးသင်ႇၶႃႇၵေႃႈ ၶဝ်ၸဝ်ႈဢမ်ႇဝႆႈၼႆၶႃႈၼေႃႈ။ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉ သမ်ႉၼပ်ႉယမ်ၽြႃးတြႃးသင်ႇၶႃႇ ယရၼႃႇၸဝ်ႈမျၢတ်ႈသၢမ်ပႃး ဝႆႈၽြႃး ၵၢင်ၶမ်ႈလႄႈၵၢင်ၼႂ်တႃႇသေႇ ၵူၼ်းဢၼ်ပဵၼ်ယူႇၼႂ်းၶွမ်ႇမိဝ်ႇၼိတ်ႉၼႆႉ မႃးၵေႃႉၵိုဝ်းလဵၼ်ႈ ၵိုမ်းလိူမ်ႈလဵၼ်ႈ ပေႃႈထဝ်ႈၸဝ်ႈၵွၼ်းၸိူင်းၶႃႈၼႃႇၼေႃႈ။ ပေႃႈထဝ်ႈႁဝ်းၶႃႈၵေႃႈ ၸင်ႇၵွႆႈလႆႈတႅၵ်ႇယၢႆႈၽၢတ်ႇယၢၼ်ၶွမ်ႇမိဝ်ႇၼိတ်ႉဢွၵ်ႇမႃးၶႃႈၼေႃႈ။ ၽိူဝ်ႇၼၼ်ယဝ်ႉၵေႃႈ သမ်ႉၶိုၼ်းတိုၵ်းၵၼ်ၶႃႈၼေႃႈ။ တိုၵ်းၵၼ်တင်းၶွမ်ႇမိဝ်ႇၼိတ်ႉၶိုၼ်း ၵွပ်ႈပိူဝ်ႈဝႃႈ ၸဝ်ႈသိူဝ်ထႅၼ်ႈၶဝ် ဝၢၼ်ႈႁႆးၶႃႈၼေႃႈ SSPP ၼၼ်ႉၵေႃႈ ၵႂႃႇယွမ်းႁဵတ်းၶွမ်ႇမိဝ်ႇၼိတ်ႉၸွမ်းဝႃႉ UWSA ၶဝ်ၶႃႈၼေႃႈ။ ၵမ်းလိုၼ်းသုတ်းမႃး သွင်ၽၢႆႇၼႆႉၵေႃႈ လႆႈဝၢႆႇပၢၵ်ႇၵွင်ႈယိုဝ်းၵၼ်ၶိုၼ်းၶႃႈၼေႃႈ။ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉ သမ်ႉႁၼ်လီ ဝႃႇတတီႇမူဝ်ႇၶရေႇသီႇၼႆၶႃႈၼေႃႈ။ ဢၼ်ပဵၼ်ၸဝ်ႈသိူဝ်ထႅၼ်ႈၶဝ် သမ်ႉႁၼ်လီထိုင် ဝႃႇတၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ဝႃႇတသွင်ဢၼ်ၼႆႉၵေႃႈ ဢမ်ႇမႅၼ်ႈၵၼ်ၶႃႈၼေႃႈ ၵေႃႈဝၢႆႇပၢၵ်ႇၵွင်ႈယိုဝ်းၵၼ်ၶိုၼ်းၼႆၶႃႈၼေႃႈ။ မိူဝ်ႈ 1956 တေႃႇတၢၼ်ႈၽၵ်ႉၶွမ်ႇမိဝ်ႇၼိတ်ႉၽမႃႉၼႆၶႃႈၼေႃႈ။ ၽိူဝ်ႇထိုင်မႃး 1959 ၶႃႈၼေႃႈ สละแขนเพื่อชาติ ณ บ้านห้วยอ้อ อำเภอเมืองโตน ใกล้เมืองหาง ที่ตั้งสถูปเดิมของพระเจ้า นเรศวรมหาราช ၼႆၶႃႈၼေႃႈ။ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉ ၶႅၼ်မၼ်းၸဝ်ႈလႆႈပုတ်းၵႂႃႇ မိူဝ်ႈ 1959 ၼႆၶႃႈၼေႃႈ တီႈဝၢၼ်ႈႁူၺ်ႈဢေႃႈ ယဝ်ႉၵေႃႈ ၸႄႈဝဵင်းမိူင်းတူၼ်ၼႆၶႃႈၼေႃႈ တီႈႁိမ်းမိူင်းႁၢင်ၼႆၶႃႈ တီႈႁိမ်း ၶုမ်ၵုတ်ႈၶွင်ၸဝ်ႈၽြႃးၼရေးသူၼ်မႁႃရၢတ်ႈၼႆၶႃႈၼေႃႈ မီးတီႈႁိမ်းမိူင်းႁၢင်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တိုၵ်းၵၼ်တင်းသိုၵ်းမၢၼ်ႈၶႃႈၼေႃႈ တိုၵ်းၵၼ်တင်းသိုၵ်းမၢၼ်ႈႁေလႄႈ ၵမ်းၼႆႉ ဢၼ်ပဵၼ်ဢၢႆႈသိုၵ်းမၢၼ်ႈဢွၼ်ႇၵေႃႉၼိုင်ႈၼၼ်ႉ သမ်ႉယူႇ ဢမ်ႇပေႃးၸမ်ပေႃးၵႆမၼ်း ပေႃႈထဝ်ႈၸဝ်ႈၵွၼ်းၸိူင်းၼႆႉ ၵေႃႈထၢင်ႇဝႃႈပဵၼ်ၵူၼ်းမၼ်းၼႆလႄႈ သမ်ႉဝႃႈ မႂ်းဢမ်ႇယိုဝ်းလႃႇ မႂ်းဢမ်ႇယိုဝ်းလႃႇၼႆ ၵမ်းၼႆႉ ဢၢႆႈမၢၼ်ႈဢွၼ်ႇၼၼ်ႉၵေႃႈ သမ်ႉမႃးယိုဝ်းမၼ်းၸဝ်ႈၶႃႈၼေႃႈ မႃးတိူဝ်ႉၶႅၼ်မၼ်းၸဝ်ႈႁေ ၶႅၼ်မၼ်းၸဝ်ႈလႆႈပုတ်းၵႂႃႇၼႆၶႃႈၼေႃႈ။ ၼၼ်ႉၶႃႈ ၵမ်းၼႆႉ ထိုင်မႃး 1961 ၼႆၶႃႈၼေႃႈ จัดตั้งแนวร่วมชาติฉานไทยใหญ่ ၼႆၶႃႈ။ ၽိူဝ်ႇထိုင်မႃး 1961 ၼႆႉ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉ ၶိုၼ်ႈႁွင်ႉလွင်ႈၽွမ်ႉႁူမ်ႈၼႆၶႃႈၼေႃႈ။ တပ်ႉသိုၵ်းၼႂ်းမိူင်းတႆးႁဝ်းၶႃႈၼႆႉ ၵူႈမူႇၵူႈၸုမ်း ႁႂ်ႈမႃးၽွမ်ႉႁူမ်ႈၵၼ်ၼႆၶႃႈၼေႃႈ။ မိူဝ်ႈ 61 ၶႃႈၼေႃႈ။ ႁွင်ႉႁႃၵူႈမူႇၵူႈၸုမ်းၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈၸၢႆးလဵၵ်ႉၶဝ် ၸိူဝ်းၼႆႉၶႃႈၼေႃႈ။ ၸဝ်ႈၸၢႆးလဵၵ်ႉၶဝ် ၸဝ်ႈၸၢမ်မႂ်ႇၶဝ် ၸိူဝ်းၼႆႉ ၸဝ်ႈၶုၼ်သႃႇၶဝ် ၸိူဝ်းၼႆႉ ဢွၼ်ၵၼ်ၶိုၼ်းမႃးႁူမ်ႈ ပေႃႈထဝ်ႈၸဝ်ႈၵွၼ်းၸိူင်းၼႆၶႃႈၼေႃႈ။ ယဝ်ႉၵေႃႈ 1968 ၶႃႈၼေႃႈ။ ၶဝ်ႈၽိုင်ႈၽြႃးပူမ် သူမ်ၽၢၼ်း ၽြႃးပၢတ်ႇသူမ်လဵတ်ႈၽြႃးၸဝ်ႈယူႇႁူဝ် သထႃႇပၼႃႇ ပူႇရၼမၼ်းသိၼ ၸေႇတီႇ လႄႈ ဝတ်ႉၽႃႇဝဵင်းဢိၼ်း ၼႆၶႃႈၼေႃႈ။ မိူဝ်ႈ 1968 ၼႆႉ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၶႃႈၼေႃႈ လႆႈၶဝ်ႈၼပ်ႉထိုဝ်ၼပ်ႉယမ် ၽြႃးၸဝ်ႈယူႇႁူဝ်ၶႃႈၼေႃႈ။ ယဝ်ႉၵေႃႈ လႆႈႁဵတ်းဢၼ်ပဵၼ် ၵွင်းမူး ထၢတ်ႈၸႅတ်ႈၵွင်းမူး တီႈဝတ်ႉၽႃႇဝဵင်းဢိၼ်းၶႃႈၼေႃႈ။ ယဝ်ႉၵေႃႈ လႆႈႁဵတ်းသၢင်ႈ ဝတ်ႉၽႃႇဝဵင်းဢိၼ်းၶိုၼ်ႈမႃးၼႆၶႃႈၼေႃႈ။ ၵျွင်းဝဵင်းဢိၼ်းၶႃႈၼေႃႈ ဢၼ်မီးယူႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ထိုင်မႃး 1969 ၶႃႈၼေႃႈ ၵေႃႇတင်ႈၵွင်တပ်ႉၵူႈၶျၢတ်ႈထႆးယႂ်ႇ SURA ၽၢႆႇတႂ်ႈ လၵ်းၼမ်းႁႃႈပၵၢၼ်ၼႆၶႃႈၼေႃႈ။ ယဝ်ႉၵေႃႈ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉ ၶိုၼ်းၵေႃႇတင်ႈတပ်ႉသိုၵ်းၶႃႈၼေႃႈ SURA မႃးမိူဝ်ႈ 1969 ၶႃႈၼေႃႈ။ 1969 ၼႆႉ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉၵေႃႈ လႆႈၵေႃႇတင်ႈတပ်ႉၶႃႈၼေႃႈ SURA ၶိုၼ်ႈမႃးၼႆၶႃႈ။ ယဝ်ႉၵေႃႈ 1982 ၶႃႈၼေႃႈ လဵၵ်ႉလွင်ႉ ဢေႇၵၽၢပ်ႈႁႅင်ႇၶျၢတ်ႈၼႆၶႃႈၼေႃႈ လဵၵ်ႉလွင်ႉဢေႇၵၽၢပ်ႈႁႅင်ႇၶျၢတ်ႈ မိူဝ်ႈ 1982 ၼႆႉ ပေႃႈထဝ်ႈၸဝ်ႈၵွၼ်းၸိူင်းႁဝ်းၶႃႈၵေႃႈ ႁွင်ႉလွင်ႈၽွမ်ႉႁူမ်ႈထႅင်ႈပွၵ်ႈၼိုင်ႈ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈ 1961 ၼႆႉ ႁွင်ႉႁႃလွင်ႈၽွမ်ႉႁူမ်ႈၵမ်းၼိုင်ႈၶႃႈၼေႃႈ။ ပေႃးထိုင် 1964 မႃးၼႆႉ ၸင်ႇပႆႇပဵၼ်ၶႃႈ လွင်ႈၽွမ်ႉႁူမ်ႈ ၶွင်ပေႃႈထဝ်ႈၸဝ်ႈၵွၼ်းၸိူင်းၶႃႈၼေႃႈ။ 1964 ၼႆႉ ၸဝ်ႈမႄႈၼၢင်းႁိူၼ်းၶမ်း မႃးဢွၼ်ၵေႃႇတင်ႈၶိုၼ်းလွင်ႈၽွမ်ႉႁူမ်ႈ ယွၼ်ႉပိူဝ်ႈဝႃႈ တပ်ႉသိုၵ်းတႆးႁဝ်းၶႃႈ တႅၵ်ႇၵၸၢႆႇၵၸၢႆႇၵႂႃႇၶႃႈၼေႃႈ။ လုၵ်ႉဢဝ်တီႈၼႂ်းၼုမ်ႇသိုၵ်းႁၢၼ် ၸဝ်ႈၼွႆႉသေႃးယၼ်ႇတႃႉၶႃႈၼေႃႈ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ၶဝ် ၸဝ်ႈထုၼ်းဢေးၶဝ် ၸိူဝ်းၼႆႉ တႅၵ်ႇဢွၵ်ႇၸဝ်ႈၼွႆႉသေႃးယၼ်ႇတႃႉၵႂႃႇၶႃႈၼေႃႈ။ ၵႂႃႇပဵၼ်တပ်ႉၵဝ်တပ်ႉမႂ်းၼၼ်ႉၶႃႈၼႃႇ။ ပေႃးထိုင်မႃး 1964 ၼႆႉ ၸဝ်ႈမႄႈၼၢင်းႁိူၼ်းၶမ်း ၶိုၼ်းမႃးႁွင်ႉလွင်ႈၽွမ်ႉႁူမ်ႈၼၼ်ႉၶႃႈၼႃႇၼေႃႈ။ ဢၼ်မႃးၶဝ်ႈလွင်ႈၽွမ်ႉႁူမ်ႈၼႆႉ မႄႈတေမီးၽႂ်လၢႆလၢႆၼႆ တေမီးယူႇတီႈဝႃႈ တပ်ႉၸဝ်ႈၵွၼ်းၸိူင်းၶႃႈၼေႃႈ၊ ယဝ်ႉၵေႃႈ တပ်ႉၸဝ်ႈသိူဝ်ထႅၼ်ၶႃႈၼေႃႈ၊ ယဝ်ႉၵေႃႈ တပ်ႉပူဝ်ႇတေႇဝိင်ႇၶႃႈၼေႃႈ၊ ယဝ်ႉၵေႃႈ သၢမ်တပ်ႉမႃးႁူမ်ႈၵၼ်ၼႆႉ ပဵၼ်ဝႃႈ SSA ၼႆၶႃႈၼေႃႈ။ ၽိူဝ်ႇဝၢႆးမႃးၼႆႉ ပဵၼ်မႃး SSA ယဝ်ႉၼႆ ၵမ်းလိုၼ်းသုတ်းမႃး သိုၵ်းမၢၼ်ႈလေႃႇတိုၵ်းတပ်ႉသိုၵ်းၸဝ်ႈၵွၼ်းၸိူင်းၶႃႈၼေႃႈ။ ဢၼ်ပဵၼ် ၸဝ်ႈသိူဝ်ထႅၼ်ၶဝ်ၼႆႉၵေႃႈ ဢမ်ႇယွမ်းမႃးၸွႆႈၼႆၶႃႈၼေႃႈ။ ၸဝ်ႈသိူဝ်ထႅၼ်လႄႈ ပူဝ်ႇတေႇဝိင်ႇၶဝ်ၼႆႉ ဢမ်ႇယွမ်းမႃးၸွႆႈၸဝ်ႈၵွၼ်းၸိူင်းၶႃႈၼေႃႈ။ ၸဝ်ႈၵွၼ်းၸိူင်းၵေႃႈ ၸင်ႇၶိုၼ်းပွၵ်ႈလူင်းမႃးတၢင်းၸၢၼ်းၶႃႈၼေႃႈ၊ မႃးယူႇလႅၼ်လိၼ်တႆးထႆးၶႃႈၼေႃႈ။ ၵမ်းလိုၼ်းသုတ်းမႃး ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၵေႃႈ ၸင်ႇၵွႆႈတင်ႈတပ်ႉၶိုၼ်ႈမႃးဝႃႈ SURA ၼႆၶႃႈၼေႃႈ။ မိူဝ်ႈ 1982 ၶႃႈၼေႃႈ။ ဢေႃႈ မိူဝ်ႈ 1969 ၶႃႈ။ ပေႃးထိုင် 1982 ၼႆႉ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၵေႃႈ ၶိုၼ်းႁွင်ႉလွင်ႈၽွမ်ႉႁူမ်ႈထႅင်ႈပွၵ်ႈၼိုင်ႈ ပိုၼ်ၽၢဝ်ႇလွင်ႈၽွမ်ႉႁူမ်ႈၶႃႈၼေႃႈ။ တေမီးၸဝ်ႈၸၢမ်မႂ်ႇၶဝ် ၸဝ်ႈၸၢႆးလဵၵ်ႉၶဝ် ၸဝ်ႈၶုၼ်သႃႇၶဝ်ၶႃႈၼေႃႈ မႃးၽွမ်ႉႁူမ်ႈ ပေႃႈထဝ်ႈၸဝ်ႈၵွၼ်းၸိူင်း ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉၵေႃႈ ဢဝ် တင်ႈတပ်ႉသိုၵ်းၶိုၼ်ႈမႃး တင်ႈၸိုဝ်ႈၶိုၼ်ႈမႃးမႂ်ႇထႅင်ႈဝႃႈ တပ်ႉသိုၵ်းမိူင်းတႆး MTA ၼႆၶႃႈၼေႃႈ။ ပၼ်ၸဝ်ႈၶုၼ်သႃႇယိပ်းၵႂႃႇၼႆၶႃႈၼေႃႈ။ ၽၢႆႇၵၢၼ်သိုၵ်း ၽၢႆႇၵၢၼ်ငိုၼ်းၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်း ပၼ်ၸဝ်ႈၶုၼ်သႃႇယုပ်ႈၵႂႃႇ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၵေႃႈ ၼပ်ႉမၢၵ်ႇထိုဝ်သိၼ်ၶႃႈၼေႃႈ။ ၼပ်ႉမၢၵ်ႇထိုဝ်သိၼ် ပႅပ်ႇတီႈၵျွင်းဝဵင်းဢိၼ်းၼႆႉၶႃႈၼေႃႈ။ တေႃႇထိုင်မၼ်းၸဝ်ႈ သေငူတ်း ယူတ်းၶႆ ဢႃႇယု 65 ပီၼႆႉၶႃႈၼေႃႈ။ မိူဝ်ႈ 1991 ပဵၼ်သုၼ်ရူမ်းၸႂ်ၶွင်ၸၢဝ်းထႆးယႂ်ႇၶႃႈၼႃႇ တင်းပူင် ထိုင်ၵႄႇၵမ် ၼႂ်းဝၼ်းထီႉ 11 ၵရၵတႃႇၶူမ်း 2534 ၼႃႈဝတ်ႉၽႃႉဝဵင်းဢိၼ်းၼႆႉၶႃႈၼေႃႈ။ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉ ပဵၼ်သုၼ်ရူမ်းၸႂ် ပီႈၼွင်ႉၸၢဝ်းထႆးယႂ်ႇ လႄႈ ၸၢဝ်းထႆးၼႆႉၶႃႈၼေႃႈ။ ယဝ်ႉၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈၼႂ်းဝၼ်းထီႉ 11 ဝၼ်းလိူၼ်ထူၼ်ႈ 7 1991 ၼႆႉၶႃႈၼေႃႈ။ ပေႃးပီတၢင်းထႆးၵေႃႈ 2534 လိူၼ်ၵရၵတႃႇၶူမ်း ဝၼ်းထီႉ 11 ၼႆႉၶႃႈၼေႃႈ။ ၼပ်ႉတင်ႈတႄႇၼၼ်ႉမႃး တေႃႇထိုင်ဝၼ်းမိူဝ်ႈၼႆႉၵေႃႈ ပေႃႈထဝ်ႈႁဝ်းၶႃႈ ၶူပ်ႉရွပ်ႈ 35 ပီယဝ်ႉၼႆႉၶႃႈၼေႃႈ။ 35 ပီ လီလီငၢမ်းငၢမ်း ဢၼ်ပဵၼ်မႄႈထဝ်ႈယႃႇႁဝ်းၶႃႈၵေႃႈ ဢမ်ႇၶျေႃႉ ဢမ်ႇသုတ်ႉ ဢမ်ႇႁူၼ် ၼိုင်ႈပီၼိုင်ႈပွၵ်ႈၼႆႉၶႃႈၼေႃႈ။ ဢွၼ်လုၵ်ႈလၢင်းၵၢင်တဝ်ႈ လႄႈ လုၵ်ႈၼွင်ႉၶႃႈၼေႃႈ တင်းလၢႆ ႁဵတ်းပၼ်ႁႅၼ်းပၼ် ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်း ၸဝ်ႈမူႁိူင်း ဢၼ်ၸိုဝ်ႈတိုဝ်းႁူင် ႁွမ်ႁိုၼ်း ၼႂ်းပိုၼ်းတႆးႁဝ်းၶႃႈ ၸဝ်ႈၼိုင်ႈၼႆႉၶႃႈၼေႃႈ။ ၼၼ်ႉၵေႃႈ ႁဝ်းၶႃႈ ဢမ်ႇထုၵ်ႇလီလူင်လိုမ်း မၼ်းၸဝ်ႈၵေႃႈ ၶတ်းၸႂ်လုၵ်ႉၽိုၼ်ႉမႃး ပဵၼ်တႄႉပဵၼ်ဝႃႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၽူႈႁတ်းႁၢၼ်တႆးႁဝ်းၶႃႈၼႆႉ ၼိုင်ႈပီၼိုင်ႈပွၵ်ႈ ႁဝ်းၶႃႈၵေႃႈ လူဝ်ႇလႆႈႁဵတ်းပွႆးၶုၵ်းထူပ်းၵုင်ႇမုၼ်ၶဝ်ယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၼွႆႉသေႃးယၼ်ႇတႃႉၶႃႈၼေႃႈ ၽူႈၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ်ၶိုၼ်ႈမႃး ဢၼ်ပဵၼ်ငဝ်းငႃႇၸႃႇတိ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၵမ်းဢွၼ်တၢင်းသုတ်းၶႃႈၼေႃႈ။ ဢၼ်ၼႆႉၸဝ်ႈၼိုင်ႈ ႁဝ်းၶႃႈၵေႃႈ ဢမ်ႇထုၵ်ႇလီလူင်လိုမ်းၶႃႈၼေႃႈ။ ယဝ်ႉၵေႃႈ သွင်မႃး ဢၼ်ပဵၼ်ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်း ဢမ်ႇၼၼ်ၵေႃႈ ႁွင်ႉဝႃႈ ၸဝ်ႈမူႁိူင်းၶႃႈၼေႃႈ။ ၼႆႉထႅင်ႈၸဝ်ႈၼိုင်ႈၶႃႈၼေႃႈ။ မၢၼ်ႈၶဝ်ႁွင်ႉမူႁိူင်း တႄႉမၼ်းၵေႃႈဢမ်ႇပီႇၶႃႈၼေႃႈ။ မူႁဵင်း ၼႆၼၼ်ႉၶႃႈၼႃႇ။ မၢၼ်ႈၶဝ်ႁွင်ႉမူႁဵင်း တႆးႁွင်ႉဝႃႈမူႁိူင်း။ ၵူၺ်းၼႃႇ တႆးႁဝ်းႁွင်ႉၸွမ်းမၢၼ်ႈထႅင်ႈၵမ်းၵဝ်ႇ သမ်ႉဢမ်ႇပီႇ ၸဝ်ႈမူႁိင်း ၸဝ်ႈမူႁိင်း ၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ယၢမ်ႈယိၼ်းၸိုဝ်ႈမၼ်းၸဝ်ႈၶႃႈၼေႃႈ။ ၸဝ်ႈမူႁိင်း ၸဝ်ႈမူႁိင်း တူဝ်တႄႉမၼ်းၸဝ်ႈ ႁဝ်းၶႃႈၵေႃႈ ဢမ်ႇယၢမ်ႈလႆႈႁၼ်ၶႃႈၼေႃႈ။ ၵူၺ်းၵႃႈ ယၢမ်ႈလႆႈယိၼ်းၸိုဝ်ႈၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ႁဝ်းၶႃႈလႆႈမိူဝ်းၶဝ်ႈႁူမ်ႈပၢင် ၶွပ်ႈၶူပ်ႇ 35 ပီမၼ်းၸဝ်ႈၶႃႈၼေႃႈ။ ၵေႃႈပဵၼ်ဢၼ်ဢဝ်ၵုင်ႇဢဝ်မုၼ်ၸွမ်းၸဝ်ႈႁဝ်းတႄႉတႄႉ။ တူဝ်တၢႆၵေႃႈ ၸိုဝ်ႈဢမ်ႇႁၢႆ ၵိုၵ်းဝႆႉၼႂ်းပိုၼ်းတႆးၶႃႈၼေႃႈ။ ယဝ်ႉၵေႃႈ ထႅင်ႈၸဝ်ႈၼိုင်ႈၶႃႈၼေႃႈ ၸဝ်ႈၽူႈလုၵ်ႉၽိုၼ်ႉတႆးႁဝ်း ဢၼ်ဢမ်ႇထုၵ်ႇလီလူင်လိုမ်းၶႃႈၼေႃႈ ပဵၼ်ၸဝ်ႈသႅင်ၸိုၼ်ႈၶႃႈၼေႃႈ သၶႁ ၸဝ်ႈသႅင်ၸိုၼ်ႈ ၽူႈၵေႃႇတင်ႈ ၽူႈတွႆႇႁွၵ်ႈၶႃႈၼေႃႈ။ ၼႆႉၵေႃႈ မႃးႁပ်ႉၵၢၼ်ၸိူဝ်ႉၸၢတ်ႈ ၼႂ်းမိူဝ်ႈပၢၼ်ၸဝ်ႈၵွၼ်းၸိူင်းၼင်ႇၵဝ်ႇၶႃႈၼေႃႈ။ ဝၢႆးသေ ၸဝ်ႈၶုၼ်သႃႇဝၢင်းၶိူင်ႈၵႂႃႇယဝ်ႉၼႆၵေႃႈ ဢမ်ႇယွမ်းဝၢင်းၶိူင်ႈၸွမ်းၸဝ်ႈၶုၼ်သႃႇၶႃႈၼေႃႈ။ ၶိုၼ်းၶဝ်ႈမႃးၼႂ်းမိူင်းထႆးၶႃႈၼေႃႈ မႃးၵေႃႇတင်ႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ ယူႇဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ထႅင်ႈၸဝ်ႈၼိုင်ႈ ဢၼ်ႁဝ်းၶႃႈ ဢမ်ႇထုၵ်ႇလီလူင်လိုမ်း ပဵၼ်ၶူးၸၢႆးမူးႁဝ်းၶႃႈၶႃႈၼေႃႈ။ ၽူႈႁၵ်ႉပၢႆးမွၼ်းတႆး ၸိုဝ်ႈသဵင်ယႂ်ႇလိုဝ်းႁူင် ၼႂ်းမိူင်းတႆးႁဝ်းၶႃႈ ၸဝ်ႈၼိုင်ႈ ပဵၼ်ၶူးၸၢႆးမူးႁဝ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇထုၵ်ႇလီလူင်လိုမ်း ထုၵ်ႇလီလႆႈႁဵတ်းဝႆႉပိုၼ်းၶဝ်ၸဝ်ႈၶႃႈၼေႃႈ။ ဝၼ်းၶုၵ်းထူပ်းၵုင်ႇမုၼ်ပိုၼ်းတႆးၶႃႈၼေႃႈ။ ဢၼ်ၼႆႉၵေႃႈ ထုၵ်ႇလီမၵ်းမၼ်ႈဝႆႉယူႇဝႃႈ လူဝ်ႇလႆႈႁဵတ်းမိူဝ်ႈလဵဝ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၶႃႈၼေႃႈ ယဝ်ႉၵေႃႈ ၸဝ်ႈၼွႆႉသေႃးယၼ်ႇတႃႉ ယဝ်ႉၵေႃႈ ၶူးၸၢႆးမူး လႄႈတင်း လုင်းသႅင်ၸိုၼ်ႈ သၶႁ ႁဝ်းၶႃႈၶႃႈၼေႃႈ။ ဢၼ်တီႈႁဝ်းၶႃႈလႆႈႁူႉၸၵ်းမၵ်းၸိုဝ်ႈဝႆႉၶႃႈၼေႃႈ။ ယဝ်ႉၵေႃႈ ဢၼ်တီႈတိုၵ်ႉႁႃမီးတူဝ်မီးၸႂ်ယူႇၵေႃႈ ၽူႈၼမ်းႁဝ်းၶႃႈ မိူဝ်ႈလဵဝ်ၼႆႉ ပဵၼ်ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸဝ်ႈယွတ်ႈသိုၵ်းၶဝ်ၸဝ်ႈ လႄႈ ႁူမ်ႈပႃးလၢႆလၢႆၸဝ်ႈ ၼႆၵေႃႈ ႁဝ်းၶႃႈၵေႃႈ ဢမ်ႇထုၵ်ႇလီလူင်လိုမ်းၶဝ်ၸဝ်ႈၶႃႈၼေႃႈ။ ႁဝ်းၶႃႈဢမ်ႇပဵၼ်လႆႈ ႁၢပ်ႇၵၢၼ်ၸိူဝ်ႉၸၢတ်ႈၼႆၵေႃႈ ယႃႇပေႁႂ်ႈပဵၼ်ၵၢၼ်ဢၼ်ၵႂႃႇၶတ်းၶႂၢင် ၵႅတ်ႇၶႄ ၶတ်းၶႅင်ႈၶတ်းၶႃၶဝ်ၸဝ်ႈၼၼ်ႉၶႃႈၼေႃႈ။ မၢင်ၵေႃႉ မၢင်ၵူၼ်း မၢင်ၵေႃႉ မၢင်ၸုမ်းၼႆႉၼႆ ၸဝ်ႈၵဝ်ႇတႄႉ ႁဵတ်းၵၢၼ်ၸိူဝ်ႉၸၢတ်ႈ ဢမ်ႇပဵၼ်သေဢမ်ႇၵႃး သမ်ႉၵႂႃႇပဵၼ်ၵၢင်ၶႃ ၵၢင်ပႃၶမ်ၶေႃးပိူၼ်ႈၶႃႈၼေႃႈ။ ၵၢင်ပႃၶမ်ၶေႃးပိူၼ်ႈ ၼင်ႇႁိုဝ်ပိူၼ်ႈပေႃးတေဢမ်ႇၵႂႃႇတၢင်းၼႃႈလႆႈ ၼင်ႇႁိုဝ်ပိူၼ်ႈပေႃးတေလူမ်ႉလုၵ်ႉၶုၵ်းၵၢၼ်းၵႂႃႇၶႃႈၼေႃႈ။ ယဝ်ႉၵေႃႈ ယႃႇပေဝႃႈၵႂႃႇတၢင်းၼႃႈ သမ်ႉၼိုင်ႈၶႅၼ်းထွႆလင်ၵႂႃႇလိူဝ်ၵဝ်ႇၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉ မၼ်းမီးၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ မၼ်းမီး ယဝ်ႉၵေႃႈ ဢၼ်တီႈပိူၼ်ႈႁဵတ်းၼၼ်ႉ မၼ်းၸိုဝ်ႈမၼ်းၸႂ်ႈ မၼ်းမၢၼ်ႇမၼ်းမႅၼ်ႈယဝ်ႉ သမ်ႉဝႃႈပိူၼ်ႈႁဵတ်းပႆႇၸိုဝ်ႈပႆႇၸႂ်ႈ ပေႃးႁႂ်ႈၸဝ်ႈၵဝ်ႇမႃးဢွၼ်ႁူဝ်သေ ႁဵတ်းၵႂႃႇသမ်ႉပဵၼ်လႆႈၶႃႈၼေႃႈ။ မၼ်းမီးၶႃႈၼႃႇ။ ပေႃးပိူၼ်ႈတေၵႂႃႇတၢင်းၼႃႈ သမ်ႉၵႂႃႇယဵပ်ႇသူၼ်ပိူၼ်ႈၶႃႈၼေႃႈ။ ပေႃးၸႂ်ႉမၼ်းၵႂႃႇတၢင်းၼႃႈ မၼ်းၵေႃႈသမ်ႉႁူႉၸၵ်းတၢင်းမၼ်း မၼ်းၵေႃႈသမ်ႉဢမ်ႇပဵၼ်လႆႈၶႃႈၼေႃႈ။ ၽႃၽိူဝ်းၵႂႃႇၸွမ်းၶၢင်ႈပိူၼ်ႈၼႆလႄႈ ယဵပ်ႇသူၼ်ပိူၼ်ႈ ယဵပ်ႇၶၢင်ႈပိူၼ်ႈ ႁဵတ်းၼႆၶႃႈၼႃႇ။ ၶႂ်ႈတွၵ်ႇပိူၼ်ႈလူမ်ႉ ႁဵတ်းၼႆၵေႃႈမီးၶႃႈ ၵူၼ်းႁဝ်းၼႆႉၶႃႈၼႃႇ။ မိူဝ်ႈဝႃႈႁဝ်းၶႃႈမီးၽူႈၼမ်းလီယဝ်ႉၼႆၵေႃႈ ႁဝ်းၶႃႈၵေႃႈလႆႈလူဝ်ႇၵႂႃႇၸွမ်းတၢင်းလင်ၶဝ်ၸဝ်ႈၼၼ်ႉၶႃႈၼႃႇ။ မၼ်းၸင်ႇၵွႆႈသုတ်းတီႈယွတ်ႈ ႁွတ်ႈတီႈပၢႆ။ မိူၼ်ၸိူင်ႉၼင်ႇ တွႆးယထႃးၼၼ်ႉၶႃႈၼႃႇ။ တွႆးယထႃးၼႆႉ မီးပဵၼ် 17 18 တွႆးၼႆႉ ပေႃးႁူဝ်မၼ်းလၢၵ်ႈၵႂႃႇၼႆၵေႃႈ ဢၼ်တၢင်းလင်မၼ်းၼႆႉၵေႃႈ ၵႂႃႇၸွမ်းပႃးၵၼ်မူတ်းၶႃႈၼေႃႈ။ ဢၼ်ၼႂ်းတွႆးတၢင်းလင်ၼႆႉ မၼ်းတေတၢင်ႇၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ တၢင်ႇၵူၼ်းၼႄႇ တၢင်ႇမၢၵ်ႇၶဝ်ႈတဝ်ႈၼမ်ႉၼႄႇ တၢင်ႇၶူဝ်းၼုင်ႈတၢင်းဝႆၼႄႇ တၢင်ႇၼမ်ႉမီႇၼမ်ႉမၼ်းၼႄႇ ၼႂ်းမဵဝ်းၵူၼ်းႁဝ်းၶႃႈ လူဝ်ႇတင်းမူတ်းတင်းသဵင်ႈၼႆႉ တၢင်ႇၵႂႃႇၼႂ်းတွႆးတၢင်းလင်မၼ်းမူတ်းမူတ်းၶႃႈၼေႃႈ။ တွႆးႁူဝ်မၼ်းၼႆႉ မီးသင်လၢႆလၢႆၼႆႉ မီးဢိင်ႇၵိၼ်ႇမၼ်းၶႃႈၼေႃႈ။ ဢိင်ႇၵိၼ်ႇသႂ်ႇၼမ်ႉမၼ်းၶိူင်ႈမၼ်းၼႆႉ ၵူႈၸိူဝ်ႉၵူႈမဵဝ်း သႂ်ႇၶိူင်ႈၸၢၵ်ႈမၼ်းၼႆႉၼႃႇ။ ပေႃးဝႃႈၶိူင်ႈၸၢၵ်ႈမၼ်းပၼ်ႇၵႂႃႇယဝ်ႉၼႆ တွႆးတၢင်းလင်ၼၼ်ႉၵေႃႈ လႅၼ်ႈၵႂႃႇၸွမ်းမူတ်းမူတ်းၶႃႈၼေႃႈ။ ၵမ်းၼႆႉ တွႆးတၢင်းလင်မၼ်းၵေႃႈ သမ်ႉၶႂ်ႈၵႂႃႇ ပေႃးၸႂ်ႉမၼ်းၵႂႃႇတၢင်းမၼ်းၵေႃႈ သမ်ႉမီးၸၢၵ်ႈၼႆႉ မၼ်းသုၵ်ႉသၵ်ႉဢဝ်ႁိုဝ်လႃႇ ပီႈၼွင်ႉၶဝ်။ ႁဝ်းၶႃႈမီးၽူႈဢွၼ်ႁူဝ်လီယဝ်ႉၼႆ ႁဝ်းၶႃႈ ယႃႇပေၶႂ်ႈၵႂႃႇယဵပ်ႇသူၼ်ပိူၼ်ႈၶႃႈၼေႃႈ၊ ယႃႇပေၶႂ်ႈၵႂႃႇတွၵ်ႇပိူၼ်ႈလူမ်ႉ ၵႂႃႇဢီးပိူၼ်ႈလူမ်ႉၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးဝႃႈၶဝ်ၸဝ်ႈလူမ်ႉၼႆၵေႃႈ ပႃးႁဝ်းၶႃႈလူမ်ႉတင်းမူတ်းၶႃႈၼေႃႈ။ ႁဝ်းၶႃႈမႃးတူၺ်းမိူဝ်ႈပီ 2018 19 မႃးၼႆၵူၺ်းၶႃႈလႃႇၼႃႇ။ ႁဝ်းၵႂႃႇသႄႉၼႄး တပ်ႉသိုၵ်းၸိုင်ႈတႆးႁဝ်းၶႃႈၶႃႈၼေႃႈ။ မၢင်ၵေႃႉမၢင်ၵူၼ်းၶႃႈၼေႃႈ သႄႉၼႄးတပ်ႉသိုၵ်းၸိုင်ႈတႆးႁဝ်း ဢၼ်ပိူၼ်ႈႁၢပ်ႇပိူၼ်ႈႁၢမ် ပိူၼ်ႈႁဵတ်းပိူၼ်ႈပေႃးလီယူႇယဝ်ႉ ဢဵၼ်ႁႅင်းပိူၼ်ႈပေႃး ၽႄၸွတ်ႇႁွတ်ႈထိုင်မိူဝ်း ၵႂႃႇထိုင်မိူင်းတႆးပွတ်းႁွင်ႇယဝ်ႉ သမ်ႉဝႃႈဢမ်ႇပႆႇၸႂ်ႈ ႁဵတ်းၼႆၶႃႈလူးၼႆႉၼႃႇ။ ၵမ်းၼႆႉ ၶဝ်ၸဝ်ႈတိုၵ်းၸုမ်းလဵဝ်ဢမ်ႇပေႉ သွင်ၸုမ်းဢမ်ႇပေႉ ၵႂႃႇပၢင်းပိူၼ်ႈတၢင်ႇမူႇတၢင်ႇၸုမ်းမႃး ဢၼ်ဢမ်ႇၸႂ်ႈၸိူဝ်ႉႁိူဝ်ႇငိူၼ်ႈၶိူဝ်းတႆးႁဝ်းၶႃႈ မႃးတိုၵ်းမႃးလိုပ်ႈ။ ၽိူဝ်ႇဝႃႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS SSA ႁဝ်းၶႃႈ ထွႆလူင်းမႃးပွတ်းၸၢၼ်းယဝ်ႉၼႆ ပွတ်းႁွင်ႇၵေႃႈ ၽႂ်ၵေႃႈဢမ်ႇလႆႈၼႃႇ။ RCSS ၵေႃႈဢမ်ႇလႆႈၶႃႈၼေႃႈ၊ SSPP ၵေႃႈဢမ်ႇလႆႈၶႃႈၼႃႇ။ ၵူၼ်းမိူင်းႁဝ်းၶႃႈၵေႃႈ ဢၼ်ၵူၼ်းမိူင်းႁဝ်းၶႃႈလႆႈၼႆႉ မီးယူႇမဵဝ်းၼိုင်ႈၶႃႈ။ မဵဝ်းသင်ၼႆ လႆႈႁႆႈလႆႈႁွင်ႉၶႃႈၼေႃႈ၊ လႆႈပၢႆႈလႆႈၼီ သုမ်းႁိူၼ်းသုမ်းယေး သုမ်းတိုၵ်းႁႆႈလွၵ်းၼႃး သုမ်းဢုၵ်ႉၸႃႇပဵၵ်ႉၸေး တေႃႇထိုင်ဝၼ်းမိူဝ်ႈၼႆႉၵေႃႈ ဢမ်ႇပွၵ်ႈမိူဝ်းႁိူၼ်းၶိုၼ်းလႆႈ။ ဢၼ်ၼႆႉ တႆးႁဝ်းလႆႈၶႃႈၼေႃႈ။ ဢၼ်ပိူၼ်ႈလႆႈသမ်ႉ ပိူၼ်ႈလႆႈသင်လႃႇၼႆ ပိူၼ်ႈမႃးလႆႈမိူင်းတႆးႁဝ်းၶႃႈ၊ ပိူၼ်ႈၶႂၢၵ်ႈဢဵၼ်ႁႅင်းပိူၼ်ႈ၊ ပိူၼ်ႈမႃးၶုတ်းဢဝ် မေႃႇထၢၼ်ႇႁိၼ် မေႃႇငိုၼ်းမေႃႇၶမ်းႁဝ်းၶႃႈ ၼႂ်းလၢႆးၶႃႈမိူင်းၵိုင်ၸိူဝ်းၼႆႉ ပေႃးတဵမ်ၵႂႃႇသဵင်ႈၶႃႈၼေႃႈ။ ဢမ်ႇဝႃႈသီႇပေႃႉ ၼမ်ႉမႃႉ ၼမ်ႉတူႈၶႃႈၼေႃႈ၊ ဢမ်ႇဝႃႈၼမ်ႉတူႈပၢင်ႁႆး ၸိူဝ်းၼႆႉ ပိူၼ်ႈၵေႃႈ ဢဝ်ၶူဝ်းၶွင် တီႈပိူၼ်ႈလူဝ်ႇၶုတ်း ထၢၼ်ႇႁိၼ်ၼႆႉ ရႄႉလႄႈဢိူတ်ႉၼႆႉ ႁႄႈငိုၼ်းႁႄႈၶမ်းၼႆႉ မႃးၶုတ်းၵႂႃႇယဝ်ႉ။ ယဝ်ႉၵေႃႈ ဢမ်ႇမီး တပ်ႉသိုၵ်းတႆးႁဝ်းၶႃႈ ၸုမ်းလႂ် ႁတ်းၵႂႃႇႁႄႉႁၢမ်ႈပိူၼ်ႈ။ ၵူၼ်းမိူင်းတႆးႁဝ်းၶႃႈၵေႃႈ လႆႈၶၢမ်ႇတၢမ်ႇမၼ်း ဢၢႆၵွင်ႉဢၢႆၵၼ်းၼႆႉ ၶဝ်ႈၵႂႃႇၼႂ်းၶူႈလင်ႁေလႄႈ ပဵၼ်ယေႃးၵႃႇပွတ်ႇ ပွတ်ႇၸဵပ်းပွတ်ႇၵႅၼ်ႇ ယေႃးၵႃႇမရဵင်ႇၵိၼ်ႇသႃႇ ဢၼ်ၼႆႉ တႆးႁဝ်းၶႃႈလႆႈ သုမ်းတိုၵ်းႁႆႈလွၵ်းၼႃးၶႃႈၼေႃႈ။ ပေႃးၼႆ သမ်ႉဝႃႈ ၼႃႈတီႈထပ်းသွၼ်ႉ ၼႃႈတီႈထပ်းသွၼ်ႉ ၽိူဝ်ႇဝႃႈ ၶူဝ်းလၢႆးၵႂႃႇယဝ်ႉၼႆၵေႃႈ ဢၼ်ၸွမ်းၸိူဝ်းၼၼ်ႉၵေႃႈ သမ်ႉၵႂႃႇၸွမ်းမူတ်းမူတ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်းၼႆႉၼႆ ႁဝ်းဢွၼ်ႁူဝ်ပိူၼ်ႈဢမ်ႇလႆႈၵေႃႈ ယႃႇပေယဵပ်ႇသူၼ်ပိူၼ်ႈၼႆ ႁႂ်ႈႁဝ်းပဵၼ်ၵူၼ်းၸွမ်းလင်လီ။ ႁဝ်းမီးၽူႈဢွၼ်ႁူဝ်လီယဝ်ႉၼႆ ႁႂ်ႈပဵၼ်ၵူၼ်းၸွမ်းလင်လီၼႆၶႃႈ။ ဢၼ်ၼႆႉ ၽွၼ်းတုမ်ႉယွၼ်ႈမၼ်းၼႆႉ ဢမ်ႇတုမ်ႉယွၼ်ႈၸဝ်ႈၵဝ်ႇၵေႃႉလဵဝ်ၶႃႈၼေႃႈ၊ မၼ်းတုမ်ႉယွၼ်ႈတင်းမိူင်းၶႃႈ။ ၵူၼ်းၼပ်ႉႁူဝ်ပၢၵ်ႇႁူဝ်ႁဵင်ၶႃႈၼေႃႈ၊ ႁူဝ်မိုၼ်ႇႁူဝ်သႅၼ်မၼ်း လႆႈတူၵ်းၼမ်ႉႁူၼမ်ႉတႃယွၼ်ႉၵူၼ်းၵေႃႉၼၼ်ႉၼႆၶႃႈၼေႃႈ။ ၵူၼ်းၵေႃႉၼၼ်ႉၼႆၵေႃႈ ပေႃးႁဝ်းဝႃႈၼႆၼႆၵေႃႈ ဢၼ်ၵေႃႉဢၼ်လဵပ်ႈႁဵၼ်း ၵၢၼ်ဝၢၼ်ႈၵၢၼ်မိူင်း လဵပ်ႈႁဵၼ်းပိုၼ်း ပဵၼ်မႃးၸိူဝ်းၼႆႉ တေႁူႉထိုင်ယူႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးဢၢၼ်ႇတူၺ်းဝွၵ်းဢွၼ်ႇဢၼ်ၼိုင်ႈၼႆၶႃႈၼေႃႈ။ ၸၢႆးငိုၼ်းပၢႆးပိုၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ၽူႈတႅမ်ႈဝွၵ်း ၸဝ်ႈၵွၼ်းၸိူင်းႁဝ်းၶႃႈၼႆၶႃႈၼေႃႈ။ ၸၢႆးငိုၼ်းပၢႆးပိုၼ်းၼႆၶႃႈၼေႃႈ။ တႅမ်ႈဝႆႉမိူဝ်ႈဝၼ်းထီႉ 12 ဝၼ်း လိူၼ်ၸုၼ်ႇၶႃႈၼေႃႈ၊ ပီ 2026 ၼႆၶႃႈ။ လိူၼ်ၸုၼ်ႇၵေႃႈ မိူဝ်ႈလိူၼ်ပူၼ်ႉၶႃႈၼေႃႈ၊ ဝၼ်းထီႉ 12 လိူၼ်ပူၼ်ႉၼႆႉ ၸဝ်ႈပိုၼ်းတႅမ်ႈၶႃႈၼေႃႈ၊ ႁၢင်ဢမ်ႇႁႅင်ႈႁူဝ်မႃးၼႆၶႃႈ၊ ပဵၼ်တူဝ်ယၢင်ႇလီတႃႇႁဝ်းႁႃးၼႆၶႃႈၼေႃႈ။ ဢၼ်ၼႆႉတႅမ်ႈဝၢၵ်ႇဝႆႉပၼ် ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၶႃႈၼေႃႈ။ ၸဝ်ႈပိုၼ်းတႅမ်ႈ ႁၢင်ဢမ်ႇႁႅင်ႈႁူဝ်မႃး ပဵၼ်တူဝ်ယၢင်ႇလီတႃႇႁဝ်းႁႃးၼႆၶႃႈၼေႃႈ။ ယဝ်ႉၵေႃႈ ပေႃႈထဝ်ႈၸဝ်ႈၵွၼ်းၸိူင်းႁဝ်းၶႃႈၼႆႉ ပဵၼ်တူဝ်ယၢင်ႇႁဝ်းၶႃႈ လုၵ်ႈၼွင်ႉပွင်ပၢႆ ၵူႈၵေႃႉၵူႈၵူၼ်းၼႆၶႃႈ။ ၵၢၼ်မိူင်းၼမ်း ၵၢၼ်သိုၵ်းလမ်းၸွမ်းလင် ၸတ်းၵၢၼ်ဢွၼ်ႁူဝ် ႁိုဝ်ၵူဝ်သင်ၼႆၶႃႈဝႃႈ။ ၵၢၼ်မိူင်းၼမ်းဢၼ်ဝႃႈၼႆႉ မိူၼ်ၸိူင်ႉၼင်ႇမိူင်းထႆးၶႃႈၼေႃႈ။ မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႂ်းၵမ်ႇၽႃႇ မိူင်းတီႇမူဝ်ႇၶရေႇသီႇ ၵူႈမိူင်းမိူင်းၼႆႉ ပိူၼ်ႈဢဝ်ၵၢၼ်မိူင်းၼမ်းၼႃႈၶႃႈၼေႃႈ၊ ယဝ်ႉၵေႃႈ ဢဝ်ၵၢၼ်သိုၵ်းၸွမ်းလင်ၶႃႈၼေႃႈ။ ၸတ်းၵၢၼ်ဢွၼ်ႁူဝ် ႁိုဝ်ၵူဝ်သင်ၼႆ ပေႃးႁဝ်းၶႃႈ ၵၢၼ်မိူင်းလႄႈၵၢၼ်သိုၵ်း ၵႂႃႇၸွမ်းၵၼ်ပေႃးၼႆထိုင် ႁဝ်းၶႃႈဢမ်ႇလႆႈၵူဝ်သင်ယဝ်ႉၼႆၶႃႈဝႃႈ။ မိူၼ်ၸိူင်ႉၼင်ႇဢမေႇရိၵၢၼ်ႇၶဝ်ၼႆႉ ပိူၼ်ႈဢဝ်ၵၢၼ်မိူင်းၼမ်းၼႃႈၵႂႃႇဢွၼ်တၢင်းၶႃႈၼေႃႈ၊ ယဝ်ႉၵေႃႈ ၸင်ႇၵွႆႈဢဝ်ၵၢၼ်သိုၵ်းၸွမ်းလင်ၶႃႈ။ ႁဵတ်းႁိုဝ်လႄႈဝႃႈၼၼ်ၼႆ ပိူၼ်ႈတေလႆႈဢုပ်ႇၵုမ်ၵၼ် ၼႂ်းလုတ်ႉတေႃႇ ၼႂ်းသၽႃးႁေၵွၼ်ႇ တႃႇတေၵႂႃႇပိုတ်ႇပၢင်တိုၵ်းသိုၵ်း ၸူးမိူင်းလႂ်မိူင်းၼိုင်ႈလႄႈသင် တႃႇတေႁဵတ်းပၢႆးမၢၵ်ႈမီးၸိူဝ်းၼႆႉလႄႈသင် ၵူႈၸိူဝ်ႉၵူႈမဵဝ်းၼႆႉ ၼႂ်းလုတ်ႉတေႃႇသၽႃးၼၼ်ႉ ပဵၼ်တၢင်တူဝ်ၵူၼ်းမိူင်းၶႃႈယဝ်ႉ။ ယဝ်ႉၵေႃႈ ပိူၼ်ႈတေလႆႈမႃးဢုပ်ႇၵုမ်ၵၼ် ၼႂ်းလုတ်ႉတေႃႇသၽႃး မိူဝ်ႈလႂ်ဝႃႈ တူၵ်းလူင်းလႆႈၸႂ်ၵၼ်ယဝ်ႉၼႆ ၸင်ႇၵွႆႈဢဝ်ၵၢၼ်သိုၵ်းၼႆႉ ၵႂႃႇၸွမ်းလင်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူင်းဢီႇရၢၼ်ႇၼႆႉ တေႁဵတ်းၼိဝ်းၶလီးယႃး၊ ပေႃးဝႃႈၶဝ်ႁဵတ်းၼိဝ်းၶလီးယႃးၶိုၼ်ႈမႃးလႆႈယဝ်ႉ ၶဝ်ၵေႃႈ ႁူၺ်ႇလုၵ်ႈလႅၵ်ႈၼၼ်ႉ တေပွႆႇသႂ်ႇမိူင်းဢိတ်ႇသရေးၼႆႉ ႁႂ်ႈလၢပ်ႈၶၢပ်ႈပဵၼ်ၼႃႈၵွင်ၵႂႃႇ ႁႂ်ႈႁၢႆဢွၵ်ႇၵႂႃႇၼႂ်းၵမ်ႇၽႃႇၼႆၶႃႈၼေႃႈ။ ၼႂ်းပဝ်ႉမၢႆၶွင်တၢင်းယိူင်းဢၢၼ်းဢီႇရၢၼ်ႇၶႃႈၼေႃႈ။ ၵမ်းၼႆႉ တွၼ်ႈတႃႇတေပိုတ်ႇပၢင်တိုၵ်းသိုၵ်းၸူးဢီႇရၢၼ်ႇၼႆႉၵေႃႈ လႆႈဢဝ်ၶဝ်ႈၼႂ်းသၽႃးၶႃႈၼေႃႈ။ ဢုပ်ႇၵုမ်ၵၼ် တိူင်ႇပၢင်ႇၵၼ် တူၵ်းလူင်းလႆႈၸႂ်ၵၼ်ယဝ်ႉၼႆ ထတ်းသၢင်တူၺ်း ၸွင်ႇမၼ်းမီးႁဵတ်ႇမီးၽူၼ်ပဵင်းပေႃးၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇမီးႁဵတ်ႇမီးၽူၼ်ပဵင်းပေႃးၼႆၵေႃႈ သၽႃးၼႆႉႁၢမ်ႈဝႆႉ ယႃႇပေၵႂႃႇပိုတ်ႇပၢင်တိုၵ်းသိုၵ်းၸူးပိူၼ်ႈၼႆၶႃႈၼေႃႈ။ ၵေႃႈဢမ်ႇၸၢင်ႈပိုတ်ႇၶႃႈ။ တွၼ်ႈတႃႇတေၸၢႆႇပၼ်တပ်ႉသိုၵ်းၶႃႈၼေႃႈ ဢၼ်ငိုၼ်းလိူၼ် ၵေႃႉသိုၵ်းၵေႃႉႁၢၼ်ၶဝ် တႃႇတေသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈလႄႈ ၶိူင်ႈမိၼ်ၵူႈၸိူဝ်ႉၵူႈမဵဝ်းၼႆႉ ၼႂ်းသၽႃးၼႆႉ ဢုပ်ႇၵုမ်ၵၼ်တႅပ်းတတ်းယဝ်ႉဝႃႈ ပီၼႆႉႁဝ်းတေၸၢႆႇပၼ်တႃႇတပ်ႉသိုၵ်း ၽၢႆႇၵႅတ်ႇၶႄႁႄႉၵင်ႈၼႆႉ လၢႆသႅၼ်လၢႆသႅၼ်ၼႆ ပိူၼ်ႈတေမၵ်းမၼ်ႈၼႂ်းသၽႃးၵမ်းလဵဝ်ၶႃႈၼေႃႈ။ ဢၼ်ၼႆႉ မိူင်းတီႇမူဝ်ႇၶရေႇသီႇၼႆႉ ပိူၼ်ႈဢဝ်ၵၢၼ်မိူင်းၼမ်းၼႃႈ ယဝ်ႉၵေႃႈ ၵၢၼ်သိုၵ်းၼမ်းလင်ၼႆၶႃႈၼေႃႈ။ ပေႃးပဵၼ်မိူင်းၶွမ်ႇမိဝ်ႇၼိတ်ႉတႄႉၵေႃႈ ယူႇၽၢႆႇတႂ်ႈပၢၵ်ႇၵွင်ႈၶႃႈၼေႃႈ၊ ပၢၵ်ႇၵွင်ႈ M16 ၼႆႉ ပၢၵ်ႇၵွင်ႈဢႃးၵႃႉၼႆႉ။ ပေႃးပဵၼ်မိူင်းၶွမ်ႇမိဝ်ႇၼိတ်ႉတႄႉ ပဵၼ်ပၢၵ်ႇၵွင်ႈဢႃးၵႃႉၶႃႈၼေႃႈ။ ဢႃးၵႃႉၼႆႉ မၼ်းပဵၼ်မိူင်းရတ်ႉသျႃးႁဵတ်းဢွၵ်ႇၶႃႈလူးၼႃႇ။ M16 ၼႆႉ ပဵၼ်မိူင်းဢမေႇရိၵၢၼ်ႇႁဵတ်းဢွၵ်ႇၶႃႈလူး။ မၼ်းတေယူႇၽၢႆႇပၢႆတႂ်ႈပၢၵ်ႇၵွင်ႈဢႃးၵႃႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈပဵၼ်မိူင်းဢၼ်သိုၵ်းၼမ်းၼႆႉ ၵူၼ်းမိူင်းၼႆႉ ဢမ်ႇမီးသိတ်ႉမီးသဵင် ဢမ်ႇမီးသုၼ်ႇတႃႇတေလၢတ်ႈပၼ်တၢင်းႁၼ်ထိုင်သေၸိူဝ်ႉသေမဵဝ်း။ ပေႃးဝႃႈၵူၼ်းမိူင်း ဢမ်ႇႁၼ်လီၼိူဝ်တပ်ႉသိုၵ်း ဢွၵ်ႇမႃးၶတ်းၶၢၼ်ႉဝႃႈ တပ်ႉသိုၵ်းပဵၼ်ၼၼ်ပဵၼ်ၼႆ မႃးထတ်းသၢင်ၼိူဝ်တပ်ႉသိုၵ်း ပေႃးၼႆၸိုင် တပ်ႉသိုၵ်းၼႆႉ မႃးငႅပ်ႈၵႂႃႇႁေ ၵႂႃႇပေႃႉ ၵႂႃႇထုပ်ႉ ၵႂႃႇႁႅမ် ၵႂႃႇဢဝ်တၢႆ ႁၢႆလၢႆပႅတ်ႈ မီးမႃးတင်းၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းၶႄႇ မိူင်းရတ်ႉသျႃး မိူင်းမၢၼ်ႈ ၸိူဝ်းၼႆႉၶႃႈၼႃႇ။ ပေႃးမႃးဢွၵ်ႇတေႃႇတၢၼ်ႈတေႃႇသူႈ ဢၼ်ပဵၼ် ၽူႈမီးဢႃႇၼႃႇ ၽၢႆႇတပ်ႉသိုၵ်းၶဝ်ယိပ်းမိူင်းၼၼ်ႉ ၵူၼ်းၵေႃႉၼၼ်ႉ ဢသၢၵ်ႈဢမ်ႇယၢဝ်းၶႃႈ။ မိူင်းမၢၼ်ႈၼႆႉၵေႃႈ မိူၼ်ၼၼ်ၶႃႈ။ ၵူၼ်းၽူႈမီးပိင်ႇၺႃႇၶဝ်ၼႆႉ ၶဝ်ႁူႉယူႇဝႃႈ ၵၢၼ်ဝၢၼ်ႈၵၢၼ်မိူင်းၼႆႉ လူဝ်ႇႁဵတ်းႁိုဝ်ႁဵတ်းႁိုဝ်ၼႆ ၶဝ်ႁူႉ။ ၵူၺ်းၵႃႈ ၶဝ်ဢမ်ႇႁတ်းလၢတ်ႈ။ ပေႃးလၢတ်ႈၼႆၵေႃႈ တီႈယူႇၵႅပ်ႈၶႃႈၼေႃႈ၊ တေလႆႈပၢႆႈဢွၵ်ႇၵႂႃႇယူႇၼွၵ်ႈဝၢၼ်ႈၼွၵ်ႈမိူင်း ႁႂ်ႈလၢတ်ႈၵူၺ်း။ ဢၼ်မၢၼ်ႈၶဝ်လၢတ်ႈၵၢၼ်ဝၢၼ်ႈၵၢၼ်မိူင်းယူႇ မိူဝ်ႈလဵဝ်ၼႆႉၼႆႉ မၼ်းပဵၼ်မၢၼ်ႈဢၼ်ပၢႆႈၵႂႃႇယူႇတၢင်ႇဝၢၼ်ႈတၢင်ႇမိူင်း မိူၼ်ၸိူင်ႉဝႃႈ ပၢႆႈမႃးယူႇမိူင်းထႆး မိူင်းသိင်ႇၵပူဝ်ႇ မလေးသျႃး ပၢႆႈၵႂႃႇမိူင်းၵျႃႇပၢၼ်ႇ ဢိင်းၵလၢၼ်ႇ ၸိူဝ်းပုၼ်ႉ ဢမေႇရိၵၢၼ်ႇ ၸိူဝ်းပုၼ်ႉ ႁႂ်ႈလၢတ်ႈၵူၺ်းၶႃႈ။ ပေႃးယူႇၼႂ်းမိူင်းႁႂ်ႈလၢတ်ႈၼႆႉ ၵမ်းၼိုင်ႈမႃးတႄႉ ပိူၼ်ႈမႃးယွပ်းမတ်ႉပေႇပိၵ်ႇၵႂႃႇသႂ်ႇၶွၵ်ႈဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ဢၼ်တီႈသိုၵ်းမၢၼ်ႈၶဝ်ယွပ်းသႂ်ႇၶွၵ်ႈ ၵူၼ်းႁဵတ်းၵၢၼ်မိူင်းၼႆႉ ၼမ်မႃးၼမ် ဢၢၼ်ႇႁူဝ်ႁဵင်မၼ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ တေႃႈၼင်ႇဢွင်ႇသၢၼ်းသုၵျီႇၶႃႈၼေႃႈ တေႃႇထိုင်ဝၼ်းမိူဝ်ႈၼႆႉ ပႆႇဢွၵ်ႇၶွၵ်ႈမႃး ဢမ်ႇပၼ်ၽႂ်ႁူပ်ႉထူပ်းတူဝ်မၼ်းၼၢင်းသေၵေႃႉ။ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉ ဢႃႇယုပေႃးမီး 82 ယဝ်ႉၼႆၶႃႈဝႃႈၼႃႇ၊ 81 82 ၵႃႈၼႆႉယဝ်ႉၶႃႈ၊ ထဝ်ႈၼႃႇယဝ်ႉၶႃႈၼေႃႈ။ ဢၼ်ၼႆႉ ဢမ်ႇပၼ်ၵူၼ်းမိူင်းႁူပ်ႉထူပ်းဢွင်ႇသၢၼ်းသုၵျီႇ ယွၼ်ႉပိူဝ်ႈဝႃႈ ဢွင်ႇသၢၼ်းသုၵျီႇၼႆႉ ႁဵတ်းၵၢၼ်မိူင်းၶႃႈၼေႃႈ၊ လိူၵ်ႈတင်ႈပေႉမႃး ပႃႇတီႇၵၢၼ်မိူင်းၶွင်ဢွင်ႇသၢၼ်းသုၵျီႇၼႆႉ ပေႉပႃႇတီႇသၢင်ႇသီႈ ထလူမ်ႇထလၢႆးၶႃႈၼေႃႈ။ ၵမ်းလိုၼ်းသုတ်းမႃး မိၼ်းဢွင်ႇလၢႆႇ ဢမ်ႇႁၢၼ်ၸႂ် ယွပ်းဢွင်ႇသၢၼ်းသုၵျီႇၶဝ်ႈၶွၵ်ႈၶႃႈၼေႃႈ။ ဢၼ်ပဵၼ်ပႃႇတီႇၵၢၼ်မိူင်းၶဝ်ၶိုၼ်ႈမႃး ပျႃႉသၼ်ႇတႃႉၼႆၵေႃႈ ဢဝ်ၵွင်ႈယိုဝ်းၵွင်ႈႁူဝ်တၢႆ မီးတင်းၼမ်ၶႃႈၼေႃႈ။ ယဝ်ႉၵေႃႈ ဢၼ်ၺွပ်းတူဝ်လိပ်းႁေလႄႈ ဢဝ်သႂ်ႇၶွၵ်ႈဝႆႉ တေႃႇထိုင်ဝၼ်းမိူဝ်ႈၼႆႉၼႆၵေႃႈ မီးတင်းၼမ်ၶႃႈၼေႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ မိူင်းၶွမ်ႇမိဝ်ႇၼိတ်ႉၶႃႈၼေႃႈ။ မိူင်းရတ်ႉသျႃး မိူင်းၶႄႇၶဝ်ၸိူဝ်းၼႆႉ မိူၼ်ၼၼ်လွၼ်ႉလွၼ်ႉၶႃႈ ပီႈၼွင်ႉၶႃႈ။ ပေႃးဢဝ်ၶွမ်ႇမိဝ်ႇၼိတ်ႉဝႃႈတႃႉ ယိပ်းမိူင်း ပေႃးၼႆၸိုင် ၽူႈၼမ်းမၼ်းဝႃႈ လမ်ၼႆၵေႃႈ တေလႆႈလမ်ၸွမ်းမၼ်း၊ လႅင်ၼႆၵေႃႈ တေလႆႈလႅင်ၸွမ်းမၼ်း။ မိူၼ်ၸိူင်ႉၼင်ႇ မိူင်းၵဝ်းလီၼိူဝ်ၼၼ်ႉၶႃႈၼႃႇ။ ပေႃးထိုင်ဝၼ်းပေႃႈၶဝ်တၢႆမႃးၼႆ ၸႂ်ႉၵူၼ်းဝၢၼ်ႈၵူၼ်းမိူင်းၼႆႉ ဢွၵ်ႇမႃးၼႂ်းသတုလၢတ်ႈၼၼ်ႉၶႃႈၼႃႇ၊ ၼႂ်းပၢင်ႇ ၼႄၽၢင်ႁၢင်ႈၵၢၼ်သိုၵ်းၼၼ်ႉ ႁႂ်ႈဢွၼ်ၵၼ်ႁႆႈမူတ်းမူတ်း၊ ပေႃးဢမ်ႇႁႆႈဢမ်ႇလႆႈၼႃႇ။ ၵမ်ႈၽွင်ႈၼႆႉ ဢမ်ႇၶႂ်ႈႁႆႈၵေႃႈ ႁဵတ်းၵဵင်ႈႁႆႈၶဝ်ဢႃႈ၊ ႁႆႈႁႆႈ ပေႃးတၼ်းပေႃႈမႄႈၶဝ်တၢႆၼၼ်ႉၵၼ်ၼႃႇ ၼႆ ၶဝ်တေၸႂ်ႉသိုၵ်းၶဝ်ၼႆႉ မႃးတူၺ်းၶႃႈၼေႃႈ၊ ၵေႃႉလႂ်ႁႆႈတႄႉ ဢမ်ႇႁႆႈတႄႉၼႆ ၵမ်ႈၽွင်ႈၵေႃႈ လၵ်ႉဢဝ်ၼမ်ႉလၢႆးဢဝ်တႃၼႃႈၼႆၼႃႇ။ ပေႃးဝႃႈ ဢမ်ႇႁႆႈ ပေႃးၼႆၸိုင် တေလႆႈၺႃးတီႉၺႃးမတ်ႉၺႃးပေႃႉထႅင်ႈၶႃႈ မိူင်းၵဝ်းလီၼိူဝ်ၼႆႉၶႃႈၼေႃႈ၊ မၼ်းတၼ်းၼၼ်ႉၶႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဝႃႇတၶွမ်ႇမိဝ်ႇၼိတ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈပႅၵ်ႈၼိုင်ႈၼႆၶႃႈၼေႃႈ၊ မီးယူႇလၢႆပႅၵ်ႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၶႃႈၼေႃႈ၊ မီးယူႇႁူၵ်းပႅၵ်ႈ။ မႃးတူၺ်းထႅင်ႈပႅၵ်ႈၼိုင်ႈ မုၵ်ႉၸုမ်းတင်ႈ ၽွမ်ႉႁူမ်ႈမၢၼ်ႈပိူင်လူင် မိူဝ်ႈၽွင်းႁႅင်ႈလႅင်ႉ ပဵၼ်မဵတ်ႉၽူၼ်ၼႆၶႃႈၼေႃႈ။ မုၵ်ႉၸုမ်းတင်ႈ ၽွမ်ႉႁူမ်ႈမၢၼ်ႈပိူင်လူင် မိူဝ်ႈၽွင်းႁႅင်ႈလႅင်ႉ ပဵၼ်မဵတ်ႉၽူၼ်ၼႆၶႃႈၼေႃႈ။ လူဝ်ႇလႆႈတင်ႈမူႇတင်ႈၸုမ်းၶိုၼ်ႈမႃးၼႆၶႃႈၼေႃႈ။ ပေႃးတင်ႈမူႇတင်ႈၸုမ်းၶိုၼ်ႈမႃးယဝ်ႉၼႆ ၼင်ႇႁိုဝ်ၸုမ်း ပေႃးတေပဵၼ်ၸုမ်းယႂ်ႇ ၸုမ်းလူင်ၶိုၼ်ႈမႃးၼၼ်ႉၶႃႈၼေႃႈ။ မိူဝ်ႈၽွင်းႁႅင်ႈလႅင်ႉ ပဵၼ်မဵတ်ႉၽူၼ်ၼႆ မိူဝ်ႈၽွင်းႁႅင်ႈလႅင်ႉၼႆႉ ႁႂ်ႈမၼ်းပေႃးတေပဵၼ်မဵတ်ႉၽူၼ် ယၢတ်ႇၶီႈတူၵ်းမႃး ၼင်ႇႁိုဝ်တူၼ်ႈႁႆႈတူၼ်ႈငႃးၶႃႈ ပေႃးတေလႆႈၵိၼ်ၼမ်ႉၽူၼ်ၼၼ်ႉၶႃႈၼႃႇ။ ၵမ်းၼႆႉ ပၢၵ်ႇပီထူၼ်ႈ ၸိူဝ်ႉမူင်ႈ မူင်ႈပႅင်းသွၼ် သင်ၸိူဝ်ႉတိုၵ်ႉမီးသိုၵ်းပူၵ်းပွင်ၼႆၶႃႈၼေႃႈ။ ပၢၵ်ႇပီတဵမ်ယဝ်ႉၼႆၶႃႈဝႃႈ ဢသၢၵ်ႈပေႃႈထဝ်ႈၸဝ်ႈၵွၼ်းၸိူင်းၼႆၶႃႈၼႃႇ တင်ႈတႄႇမၼ်းၸဝ်ႈၵိူတ်ႇ တေႃႇထိုင်ဝၼ်းမိူဝ်ႈၼႆႉၼႆႉ ၸိူဝ်ႉမူင်ႈ မူင်ႈပႅင်းသွၼ်ၼႆ ၸိူဝ်ႉမူင်ႈၵေႃႈမူင်ႈပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ဢၼ်တႆးႁဝ်းၶႃႈဝႃႈၼႃႇ သင်ၸဝ်ႈတိုၵ်ႉမီးသိုၵ်းပူၵ်းပွင်ၼႆ သင်ၸိူဝ်ႉဝႃႈ မၼ်းၸဝ်ႈယင်းမီးသၢႆၸႂ်ယူႇပေႃးၼႆၸိုင် မၼ်းၸဝ်ႈၼႆႉ တေၶတ်းၸႂ်ပူၵ်းပွင် ပၼ်ၼေႃႇတႅၼ်းၶိူဝ်းၶႃႈ ၵႂႃႇထႅင်ႈ ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈၼေႃႈ။ ၸဝ်ႈၽၢတ်ႇမိူဝ်းသၢမ်ႁႃႈ ၶီႇႁိုဝ် ၸဝ်ႈၽၢတ်ႇမိူဝ်းသၢမ်ႁႃႈ ၶီႇႁိူဝ်းၶိုၼ်ႈ ဝူၼ်ႉၶိုၼ်းဢိုၵ်းၼိုၵ်း ၼမ်ႉတႃယိုင်ႈၼႆၶႃႈၼေႃႈ။ ၸဝ်ႈၽၢတ်ႇမိူဝ်းသၢမ်ႁႃႈ ၶီႇႁိူဝ်းၶိုၼ်ႈ ဝူၼ်ႉၶိုၼ်းဢိုၵ်းၼိုၵ်း ၼမ်ႉတႃယိုင်ႈၼႆၶႃႈၼေႃႈ။ ပေႃႈထဝ်ႈၸဝ်ႈၵွၼ်းၸိူင်းႁဝ်းၶႃႈ ၽၢတ်ႇယၢၼ်လုၵ်ႈၼွင်ႉတပႄးမိူဝ်းၵႂႃႇၼႆ သၢမ်ႁႃႈ ၶီႇႁိူဝ်းၶိုၼ်ႈၼႆ ပွင်ႇဝႃႈ လုၵ်ႈၼွင်ႉပွင်ပၢႆၼႆႉ ၶတ်းၸႂ်ႁဵတ်းၵၢၼ်ဝၢၼ်ႈၵၢၼ်မိူင်း မိူၼ်ၸိူင်ႉၼင်ႇႁဝ်း ၽၢႆးႁိူဝ်းၶိုၼ်ႈၸွမ်းၼမ်ႉၶူင်းၼၼ်ႉၶႃႈၼေႃႈ။ ဝူၼ်ႉၶိုၼ်းဢိုၵ်းၼိုၵ်း ၼမ်ႉတႃယိုင်ႈၼႆ ဝူၼ်ႉၶိုၼ်း မိူဝ်ႈလႂ်ၵေႃႈ ၼမ်ႉတႃယိုင်ႈႁူၺ်ႇၼၼ်ႉၶႃႈၼႃႇ။ ၽႅၼ်ၵမ်းၶၵ်ႉ မေးႁၵ်ႉ ၽွမ်ႉၸွႆႈၵၼ် ၵေႃႇသၢင်ႈဝၢၼ်ႈမိူင်း ယိပ်းတိုဝ်းၵမ် ၼႆၶႃႈၼေႃႈ။ ၽႅၼ်ၵမ်းၶၵ်ႉ မေးႁၵ်ႉ ၽွမ်ႉၸွႆႈၵၼ် ၵေႃႇသၢင်ႈဝၢၼ်ႈမိူင်း ယိပ်းတိုဝ်းၵမ် ၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈယိပ်းၸွမ်း မေးႁၵ်ႉၽွမ်ႉၸွႆႈ ဢၼ်ပေႃႈထဝ်ႈၸဝ်ႈၵွၼ်းၸိူင်းႁဝ်း ႁဵတ်းဢွၵ်ႇမႃးဝႆႉပၼ်ၶႃႈၼေႃႈ။ မိူဝ်ႈပူၼ်ႉမႃး 3 4 5 ပီၼႆႉ ဢၼ်ပဵၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ၵႆႉဢွၵ်ႇမႃး လၢႆႉသူတ်းၶႃႈၼေႃႈ လွင်ႈမေးႁၵ်ႉၽွမ်ႉၸွႆႈၶႃႈၼေႃႈ။ ၸဝ်ႈပိုၼ်းတႅမ်ႈ ႁၢင်ဢမ်ႇႁႅင်ႁူဝ်မႃး ပဵၼ်တူဝ်ယၢင်ႇလီတႃႇႁဝ်းႁႃး။ ၵၢၼ်မိူင်းၼမ်း ၵၢၼ်သိုၵ်းလမ်းၸွမ်းလင် ၸၢတ်ႈပၢၼ်ဢွၼ်ႁူဝ် ႁိုဝ်ၵူဝ်သင်။ မုၵ်ႉၸုမ်းတင်ႈ ၽွမ်ႉႁူမ်ႈမၼ်ႈပိူင်လူင် မိူဝ်ႈၽွင်းႁႅင်ႈလႅင်ႉ ပဵၼ်မဵတ်ႉၽူၼ် ပၢၵ်ႇပီထူၼ်ႈ ၸိူဝ်ႉမူင်ႈမူင်ႈပႅင်းသွၼ် သင်ၸဝ်ႈတိုၵ်ႉမီးသိုပ်ႇပူၵ်းပွင် ၸဝ်ႈၽၢတ်ႇမိူဝ်း 35 ၶီႇႁိူဝ်းၶိုၼ်ႈ ဝူၼ်ႉၶိုၼ်းဢိုၵ်းၼိုၵ်း ၼမ်ႉတႃယိုင်ႈ။ ၽႅၼ်ၵမ်းၶၵ်ႉ မေးႁၵ်ႉၽွမ်ႉၸွႆႈၵၼ် ၵေႃႇသၢင်ႈဝၢၼ်ႈမိူင်း ယိပ်းတိုဝ်းၵမ် ၼႆၶႃႈ။ ဢၼ်ၼႆႉၵေႃႈပဵၼ် ၸၢႆးငိုၼ်းပၢႆးပိုၼ်း ၼႆၶႃႈၼေႃႈ။ ၼႆႉၵေႃႈပဵၼ်ၸဝ်ႈသိုၵ်းၸၢႆးငိုၼ်းႁဝ်းၶႃႈၶႃႈၼေႃႈ။ ၵေႃႈတႅမ်ႈပဵၼ်ဝွၵ်ႈ မၢၵ်ႇပၼ်ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်း ၼၼ်ႉၵေႃႈႁွင်ႉဝႃႈ ၸဝ်ႈမေႃႁိုင် ၼႆၶႃႈၼေႃႈ။ ၼႆႉၵေႃႈပဵၼ်ၽူႈၼမ်းတီႈလီႁဝ်းၶႃႈ ၸဝ်ႈၵွၼ်းၸိူင်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၶိုၼ်ႈမိူဝ်း မိူဝ်ႈၶမ်ႈဝႃးၶႃႈၼေႃႈ။ မိူဝ်ႈၶမ်ႈဝႃး ႁဝ်းၶႃႈမိူဝ်းၵၼ်ၵႃးသွင်လမ်းၶႃႈၼေႃႈ။ ၼႂ်းၸုမ်းႁဝ်းၶႃႈ ၵူၼ်းတႃႇႁူၵ်းၵေႃႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈလႆႈမိူဝ်းၼွၼ်းတီႈဝၢၼ်ႈလၵ်းတႅင်ႇၶႃႈၼေႃႈ။ ဢေႃႈ မိူဝ်းၼွၼ်းတီႈဝၢၼ်ႈၵျွင်းၶႃႈၼေႃႈ။ မိူဝ်းၼွၼ်းတီႈဝၢၼ်ႈၵျွင်း ၶမ်ႈဝႃးႁဝ်းၶႃႈၵေႃႈ မိူဝ်းႁွတ်ႈတီႈပုၼ်ႉၼႆႉ 6 မူင်းၶိုင်ႈၶႃႈၼေႃႈ။ မိူဝ်းႁွတ်ႈ 6 မူင်းၶိုင်ႈႁေ လႆႈမိူဝ်းထွမ်ႇလိၵ်ႈထွမ်ႇထမ်းၶႃႈၼေႃႈ။ ၸရေးၶဝ် ပိူၼ်ႈတေမႃးႁေႃးလိၵ်ႈ ဝၢႆးသေၼၼ်ႉယဝ်ႉၵေႃႈ ႁဝ်းၶႃႈၶိုၼ်းမႃးၼွၼ်းတီႈဝၢၼ်ႈၵျွင်းၶႃႈၼေႃႈ။ ဝၢၼ်ႈၵျွင်းၼႆႉၵေႃႈ ႁဝ်းၶႃႈယၢမ်ႈယိၼ်းၸိုဝ်ႈမႃးၸဵမ်လဵၵ်ႉၶႃႈၼေႃႈ။ ဝၢၼ်ႈလၵ်းတႅင်ႇ ဝၢၼ်ႈပဵင်းလူင် ဝၢၼ်ႈၵျွင်း ၸိူဝ်းၼႆႉၶႃႈၼေႃႈ။ မိူင်းၼႃႉၼႆ ၸိူဝ်းၼႆႉ ၸဵမ်မိူဝ်ႈႁဝ်းၶႃႈ ဢႃႇယုႁဝ်း 7 ၶူပ်ႇ ပေႃးဝႃႈပေႃႈႁဝ်းၶႃႈၼႆႉ ပဵၼ်ၵူၼ်းၵႃႉၶႃႈၼေႃႈ၊ ၵႃႉဝူဝ်း ၵႃႉၵႂၢႆးၶႃႈၼေႃႈ၊ ၵႃႉၵႆႇ ၵႃႉၵူႈၸိူဝ်ႉၵူႈမဵဝ်း မဵဝ်းပိူၼ်ႈၸၢင်ႈဢဝ်မႃးၼၼ်ႉၶႃႈၼေႃႈ။ ပေႃႈႁဝ်းၶႃႈပဵၼ်ၵူၼ်းၸႃႇတိမိူင်းလၢႆးၶႃႈၶႃႈၼေႃႈ။ ၵိၼ်ၸၢင်ႈႁေႃႈဝူဝ်းႁေႃႈၵႂၢႆးပိူၼ်ႈမႃးတၢင်းပဵင်းလူင်ၶႃႈၼေႃႈ၊ မႃးၶၢႆတၢင်းပဵင်းလူင်ၼႆႉ ၵူႈပွၵ်ႈတၢင်းမၼ်းပွင်ႇၶႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆႉ တၢင်းၵႃးပႆႇပွင်ႇၶႃႈၼေႃႈ၊ မီးတၢင်းလိၼ် ယဝ်ႉၵေႃႈ ႁေႃႈဝူဝ်းႁေႃႈၵႂၢႆး လုၵ်ႉတၢင်းမိူင်းလၢႆးၶႃႈမႃးၶႃႈၼေႃႈ၊ မႃးထိုင်တၢင်းပဵင်းလူင်ၼႆႉၶႃႈၼေႃႈ၊ မႃးၶၢႆဝူဝ်းၶၢႆၵႂၢႆး။ ပေႃးလုၵ်ႉတၢင်းပဵင်းလူင်ၼႆႉ မိူဝ်းၶိုၼ်းတၢင်းမိူင်းႁဝ်းၵေႃႈ ဢဝ်ၶူဝ်းၶွင်ဢၼ်ဢွၵ်ႇတၢင်းမိူင်းထႆးၶႃႈၼေႃႈ သမ်ႉၶိုၼ်းဢဝ်မိူဝ်းၶၢႆတၢင်းမိူင်းပုၼ်ႉၼႆၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ ၸဵမ်မိူဝ်ႈပၢၼ်ၵွၼ်ႇၵွၼ်ႇၶႃႈၼေႃႈ ႁဝ်းၶႃႈၵေႃႈ ယၢမ်ႈလႆႈယိၼ်းၸိုဝ်ႈပဵင်းလူင် လၵ်းတႅင်ႇ ၵျွင်းဝဵင်းဢိၼ်းၼႆၶႃႈၼေႃႈ၊ ယၢမ်ႈယိၼ်းမႃးၸဵမ်မိူဝ်ႈပၢၼ်ႁဝ်းၶႃႈၵေႃႉလဵၵ်ႉၶႃႈၼေႃႈ၊ ၵေႃႈၶႂ်ႈႁွတ်ႈၶႂ်ႈထိုင်ၼႆၶႃႈၼေႃႈ။ မိူဝ်ႈပူၼ်ႉမႃး 10 ပီပၢႆၼႆႉၵေႃႈ ယၢမ်ႈမိူဝ်းလႄႇႁွတ်ႈပွၵ်ႈၼိုင်ႈၶႃႈၼေႃႈ။ ၵိုၼ်းဝႃႈၵိုၼ်းၶႃႈၼေႃႈ၊ မိူဝ်ႈလဵဝ်ၼႆႉၵေႃႈ ၶႅၼ်းၵိုၼ်းမႃးလိူဝ်ၵဝ်ႇၶႃႈၼေႃႈ။ ဝၢၼ်ႈမိူင်းတိူင်းၵႃးၵေႃႈ ၶိုၼ်ႈယႂ်ႇမႂ်ႇသုင်တႄႉတႄႉဝႃႈဝႃႈၶႃႈၼေႃႈ။ ဝၢၼ်ႈလၵ်းတႅင်ႇ ပဵင်းလူင် ၵျွင်းဝဵင်းဢိၼ်းၼႆႉ မိူဝ်ႈၵူႈပွၵ်ႈ မိူဝ်ႈပီဢၢႆႈႁဝ်းၶႃႈမႃးႁဵတ်းသိုၵ်းၶႃႈၼေႃႈ၊ မႂ်ႇသုင်ၶႃႈ ၼမ်ႉၸႂ် ၼမ်ႉသႂ်ၸႂ်ၸႅတ်ႈၶႃႈၼေႃႈ၊ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈၶဝ်မႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မိူဝ်ႈၶႃႈႁဝ်းၵေႃႉလဵၵ်ႉ ဢႃႇယုမွၵ်ႈ 5-6 ၶူပ်ႇၼႆႉ ပီဢၢႆႈႁဝ်းၶႃႈၵေႃႈလႆႈမႃး ႁၢပ်ႇၵၢၼ်ၸိူဝ်ႉၸၢတ်ႈႁဵတ်းသိုၵ်းၶႃႈၼေႃႈ၊ တီႈမိူဝ်ႈပၢၼ်ၸဝ်ႈၵွၼ်းၸိူင်းၶႃႈၼေႃႈ။ ပီဢၢႆႈႁဝ်းၶႃႈၼႆႉ လႆႈယူႇတီႈတၢင်းပၢင်မႂ်ႇသုင်ၶႃႈၼေႃႈ၊ ပၢင်မႂ်ႇသုင် ယဝ်ႉၵေႃႈ တၢင်းၵျွင်းဝဵင်းဢိၼ်း ဝၢၼ်ႈလၵ်းတႅင်ႇ ၸိူဝ်းၼႆႉၶႃႈ၊ ၶဝ်ယူႇၸွမ်းၸိူဝ်းၼႆႉၶႃႈၼေႃႈ။ ႁဝ်းပေႃးၶၢဝ်းႁႅင်ႈမႃးၼႆႉ မႄႈႁဝ်းၼႆႉ ဢဝ်သီႇလိၵ်ႈၶႃႈၼေႃႈ၊ လႅၼ်းယႃႈသီႇလိၵ်ႈ သိူဝ်ဝိၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းထူဝ်ႇပႄးလေႃႇၶႃႈၼေႃႈ၊ ၼမ်ႉဢွႆႈပႄးၺူဝ်ႇ ၸိူဝ်းၼႆႉ၊ ယဝ်ႉၵေႃႈ ၶဝ်ႈသွႆးၵူႈၸိူဝ်ႉၵူႈမဵဝ်းၶႃႈၼေႃႈ၊ မဵဝ်းပီဢၢႆႈႁဝ်းၶႃႈမၵ်ႉၼၼ်ႉ ဢဝ်သႂ်ႇႁၢပ်ႇႁႅဝ်မႃးၶႃႈၼေႃႈ၊ လုၵ်ႉတီႈမိူင်းႁဝ်းမႃး လုၵ်ႉတီႈမိူင်းပၼ်ႇမႃးၶႃႈၼေႃႈ၊ မႃးထိုင်ၵျွင်းဝဵင်းဢိၼ်းၼႆႉၶႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ မႄႈၼႆႉ မၼ်းႁၵ်ႉလုၵ်ႈၶႃႈၼႃႇၼေႃႈ၊ ႁၵ်ႉလုၵ်ႈ မႃးၸႂ်ႉမႄႈၶႃႈၼေႃႈ။ ႁဵတ်းၼၼ် 1 ပီ 1 ပွၵ်ႈၶႃႈၼေႃႈ။ ၵမ်းလိုၼ်းသုတ်းမႃး ပီႈဢၢႆႈႁဝ်းၶႃႈၼႆႉၵေႃႈ လႆႈၵႂႃႇတိုၵ်းၵၼ်တင်းသိုၵ်းဝႃႉၶႃႈၼေႃႈ။ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တီႈၼႂ်းပၢင်တိုၵ်းၶႃႈၼေႃႈ။ ဢၼ်ၼၼ်ႉၵေႃႈ သင်ၸိူဝ်ႉဝႃႈ ပီႈဢၢႆႈႁဝ်းၶႃႈမီးယူႇၼႆၵေႃႈ ဢႃႇယုမွၵ်ႈ 60 ပၢႆယဝ်ႉၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ၶႃႈပေႃး 45 ၶႃႈၼႃႇၼေႃႈ။ မၼ်းႁိုင်ၼႃႇၶႃႈလႄႈၼႃႇ။ ၼၼ်ႉၼႃႇ ပီႈၼၢင်းႁဝ်းၶႃႈၵေႃႈ လိုၼ်းသုတ်းၼႆႉ ပေႃးလႆႈယူႇ 50 ပၢႆယဝ်ႉၶႃႈၼေႃႈ။ 56 57 ယဝ်ႉၶႃႈယူႇၼေႃႈ။ ပီႈဢၢႆႈႁဝ်းၼႆႉ သင်ၸိူဝ်ႉဝႃႈမၼ်းမီးၵေႃႈ မွၵ်ႈ 60 ၸိူင်ႉၼႆယဝ်ႉၶႃႈ ၶႃႈတႄႉၶႃႈၼႃႇ။ ၶႂ်ႈဝႃႈမွၵ်ႈၼၼ်ႉၼႃႇ။ ယဝ်ႉၵေႃႈ ႁဝ်းၶႃႈမိူဝ်းၼွၼ်းၵျွင်းဝဵင်းဢိၼ်း ဢမ်ႇၸႂ်ႈ ႁဝ်းၶႃႈမိူဝ်းၼွၼ်းဝၢၼ်ႈၵျွင်းၶႃႈၼေႃႈ။ မိူဝ်ႈဝႃးၼႆႉ မိူဝ်းၼွၼ်းဝၢၼ်ႈၵျွင်းႁေ ၼႆၼႆႉ ႁဝ်းၶႃႈၶိုၼ်းၵႂႃႇလႄႇၵၢတ်ႇၶႃႈၼေႃႈ။ ၵႂႃႇလႄႇၵၢတ်ႇပဵင်းလူင်ၶႃႈၼေႃႈ။ ၵၢတ်ႇပဵင်းလူင်မိူဝ်ႈၼႆႉၵေႃႈ ဢမ်ႇပေႃးၶိုၼ်းသင်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽူၼ်ယွႆႈ ၽူၼ်ဢွႆ မႄႈၵႃႉတၢင်းၶၢႆၶဝ်ၵေႃႈ ဢမ်ႇပေႃးမႃးၼမ်ၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်းၵႂႃႇၵိၼ်ၶဝ်ႈ ၵူၺ်ႇတဵဝ် ဢမ်ႇၸႂ်ႈၶႃႈ ထူဝ်ႇၽူႈဢုၼ်ႇၶႃႈၼေႃႈ။ မီးလၢၼ်ႉပီႈၼၢင်းတႆးႁဝ်းၶႃႈ ၵေႃႉၼိုင်ႈၶႃႈၼေႃႈ။ ၶဝ်ၶၢႆထူဝ်ႇၽူႈဢုၼ်ႇ ယူႇတၢင်းပွၵ်ႉ 5 တီႈဝၢၼ်ႈပဵင်းလူင်ၶႃႈၼေႃႈ။ ပွၵ်ႉ 5 ဝၢၼ်ႈပဵင်းလူင် ယဝ်ႉၵေႃႈ ၵိၼ်ထူဝ်ႇၽူႈႁေ ထူဝ်ႇၽူႈဢုၼ်ႇႁေ ယဝ်ႉၵေႃႈ ၶိုၼ်းမႃးတီႈႁိူၼ်းမႄႈထဝ်ႈယႃႇၶႃႈၼေႃႈ။ တီႈပဵၼ်ၵေႃႉပဵၼ်မႄႈၶွင်ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၶႃႈၼေႃႈ။ ဢၼ်ပဵၼ်လုၵ်ႈပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်း ၸဝ်ႈၼၢႆးသိူဝ်ၶဝ် ပီႈသိူဝ်ထႆးၶဝ် လႄႈ ပီႈၸၢင်ႉၶဝ် ၸိူဝ်းၼႆႉၶႃႈၼေႃႈ။ ပိူၼ်ႈၵေႃႈ ႁပ်ႉတွၼ်ႈႁဝ်းၶႃႈ ပဵၼ်ယၢင်ႇလီ။ ႁဝ်းၶႃႈၵေႃႈ ဢဝ်ၵုင်ႇဢဝ်မုၼ် ၸွမ်းၶဝ်ၸဝ်ႈတႄႉတႄႉ တီႈၶတ်းၸႂ်ပွင်ပဵၼ်မႃး ဝၼ်းၶွပ်ႈၶူပ်ႇ 35 ပီ ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်း တီႈလႆႈႁႅၼ်းလူႇႁႅၼ်းတၢၼ်းပၼ် ပေႃႈထဝ်ႈႁဝ်းၶႃႈၶႃႈၼေႃႈ။ လႆႈဝႃႈ ပေႃႈထဝ်ႈႁဝ်းၶႃႈၼႆႉၵေႃႈ ပဵၼ်ၵူၼ်းမီးၵၢမ်ႇပႃႇရမီႇယႂ်ႇၶႃႈၼေႃႈ။ ၵၢမ်ႇပႃႇရမီႇၸဝ်ႈယႂ်ႇ။ သင်ၸိူဝ်ႉဝႃႈ မၼ်းၸဝ်ႈမီးၵၢမ်ႇပႃႇရမီႇယႂ်ႇၼႆ တၢႆၵႂႃႇမွၵ်ႈပီ 2 ပီ 2-3 ပီၵေႃႈ ပိူၼ်ႈလိုမ်းၵၼ်ၼေႃႈၶႃႈၼႃႇ။ ဢၼ်ၼၼ်ႉလိုမ်းၶႃႈ ၶၢဝ်းတၢင်းႁိုင်မႃး ၶၢဝ်းတၢင်းပဵၼ် 35 ပီယဝ်ႉ ယင်းမိူၼ်ဝႃႈတိုၵ်ႉမႂ်ႇယူႇၶႃႈၼေႃႈ။ ႁဝ်းၶႃႈတူၺ်းၽီမႆႉလၢႆးမိုဝ်း ဢၼ်မၼ်းၸဝ်ႈႁဵတ်းသၢင်ႈဝႆႉ မီးသင်လၢႆလၢႆၼႆ မိူၼ်ၸိူင်ႉၼင်ႇ ၵျွင်းဝဵင်းဢိၼ်းၶႃႈၼေႃႈ မီးယူႇတေႃႇထိုင်ဝၼ်းမိူဝ်ႈၼႆႉ မၼ်းၸဝ်ႈႁပ်ႉၶၢမ်ႇသိၼ်ပႅတ်ႇၼႆၶႃႈၼေႃႈ။ ဝၢႆးသေမၼ်းၸဝ်ႈ မိူဝ်ႈမၼ်းၸဝ်ႈပဵၼ်သိုၵ်းယူႇၵေႃႈ မၼ်းၸဝ်ႈၼႆႉ ပေႃးဝႃႈဝႆႈၽြႃးယဝ်ႉၼႆတႄႉၵေႃႈ သဵင်ၵွင်ၶႂ်ႈတႅၵ်ႇၵႃႈလႂ်တႅၵ်ႇၶႃႈၼေႃႈ၊ သဵင်မၢၵ်ႇၶႂ်ႈမေႃးၵႃႈလႂ်မေႃး၊ မၼ်းၸဝ်ႈၼႆႉ ဢမ်ႇၶၢတ်ႇလွင်ႈၵၢၼ်ဝႆႈၽြႃး ၼင်ႈသမႃႇထိၽႃႇဝၼႃႇၼႆၶႃႈၼေႃႈ။ ပေႃးဝႃႈမၼ်းၸဝ်ႈဝႆႈၽြႃးၼႆႉ ပဵၼ် 1 ၸူဝ်ႈမူင်း 2 ၸူဝ်ႈမူင်းၼႆ ႁဝ်းၶႃႈယၢမ်ႈယိၼ်းၵူၼ်းထဝ်ႈမိူဝ်ႈၵူႈပွၵ်ႈ ပိူၼ်ႈၶႆႈၼႄႁဝ်းၶႃႈၶႃႈၼေႃႈ။ ၸဝ်ႈၵွၼ်းၸိူင်းၼႆႉ ဝႆႉၶူၼ်ႁူဝ်ယၢဝ်းၼႆၶႃႈဝႃႈ၊ မၼ်းၸဝ်ႈၼႆႉ ၵႆႉသႃႇႁူဝ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႆႈၽြႃးၼႆႉၵေႃႈ ပဵၼ်ၸူဝ်ႈမူင်း 2 ၸူဝ်ႈမူင်း ပၢင်တိုၵ်းၼႆႉ ၵိူတ်ႇႁူၼ်ႈၼွႆႉသဵင်ႈဢဝ် ပရူမ်ႇၼႆႉ လုၵ်ႈၼွင်ႉမၼ်း ဢၼ်တီႈပႂ်ႉယၢမ်းမၼ်းၼႆႉ ၸႂ်ပေႃးဢမ်ႇၶႂ်ႈမၼ်ႈလႆႈၶႃႈဝႃႈ။ ပေႃႈထဝ်ႈၼႆဝႃႈ ပေႃႈထဝ်ႈၶႃႈ ၸဝ်ႈၵွၼ်းၸိူင်းၼႆႉ မၢၼ်ႈတပ်ႉၶၢမ်ႇတၢႆၶိုၼ်းမႃးဝႃႈ ပေႃႈထဝ်ႈဢိူၺ်းၼႆ ဢဝ်တပ်ႉၶၢမ်ႇတၢႆႁႃႉၼႆ ပေႃးတပ်ႉၶၢမ်ႇတၢႆၶိုၼ်းမႃးၵေႃႈ ပေႃးၶဝ်ၶိုၼ်းမႃးယိုဝ်းၶဝ်တၢႆယဝ်ႉၼႃႇ။ မၼ်းၸဝ်ႈၼႆႉ ဝႃႈၼႆၵမ်းလဵဝ်ၶႃႈဝႃႈၼႃႇ။ ပေႃးတပ်ႉၶၢမ်ႇတၢႆၼႆ ပၼ်ႁႂ်ႈၶဝ်မႃးၼႆ ပေႃးၶဝ်မႃးၵေႃႈ ယိုဝ်းၶဝ်တၢႆပႅတ်ႈႁေၼႆ ပေႃးၶဝ်ၶၢမ်ႇလႆႈတင်းတၢႆယူႇၵေႃႈၼႆၼႃႇ။ မၼ်းၸဝ်ႈၼႆႉ ဢမ်ႇၵူဝ်ဢမ်ႇႁႄၶႃႈဝႃႈၼႃႇ။ သဵင်ၵွင်သဵင်မၢၵ်ႇၼႆႉ မေႃးတၢၼ်ႇလႂ်မေႃး ပေႃးမၼ်းၸဝ်ႈလႆႈဝႆႈၽြႃး လႆႈၼင်ႈသမႃႇထိၼႆတႄႉ မၼ်းၸဝ်ႈတိုၼ်းဢမ်ႇလုၵ်ႉ ၵႃႈမၼ်းၸဝ်ႈပႆႇပေႃး ဢထိထၢၼ်ႇမၼ်းၸဝ်ႈၼႆၶႃႈၼေႃႈ။ လႄႈၶႃႈယိၼ်းၵူၼ်းထဝ်ႈမိူဝ်ႈၵွၼ်ႇ ၶႆႈၼႄႁဝ်းၶႃႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပေႃးဝႃႈမၼ်းၸဝ်ႈဢမ်ႇမီးၵၢမ်ႇပႃႇရမီႇယႂ်ႇ ပေႃးၼႆၸိုင် ၶၢဝ်းတၢင်းယၢၼ်ႁိုင်မႃးလႆႈထိုင် 35 ပီယဝ်ႉ မၼ်းတေဢမ်ႇမီးၵူၼ်းဢၼ်တီႈဝႃႈ ႁႅၼ်းလူႁႅၼ်းတၢၼ်းပၼ်မၼ်းယဝ်ႉၶႃႈၼေႃႈ။ ႁဝ်းၶႃႈတူၺ်းႁၼ်ၵူၼ်းၵမ်ႈၼမ်ၼမ်ၼႆႉ ပဵၼ်ၼၼ်ၶႃႈ။ ၵူၺ်းၵႃႈ ထိုင်မႃး 35 ပီၵေႃႈ ယင်းမီးလုၵ်ႈလၢၼ် လုၵ်ႈၼွင်ႉတပႄး ႁႅၼ်းလူႁႅၼ်းတၢၼ်းပၼ် ယင်းၵိုၼ်းဢိုၵ်းဢိုၵ်းမိူၼ်ၵဝ်ႇ။ ဢၼ်မႃးၶဝ်ႈႁူမ်ႈ ပၢင်လူႇတၢၼ်းၶွင်ပေႃႈထဝ်ႈႁဝ်းၶႃႈ ၸဝ်ႈၵွၼ်းၸိူင်းၼႆႉၵေႃႈ တေမီး မိူၼ်ၸိူင်ႉၼင်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁဝ်းၶႃႈ လွႆတႆးလႅင်း ၵွင်းမူးမိူင်း လွႆၵေႃႇဝၼ်း ၸိူဝ်းၼႆႉၶႃႈၼေႃႈ။ ပိူၼ်ႈၵေႃႈမႃးၶႃႈၼေႃႈ။ ယဝ်ႉၵေႃႈ ၸုမ်းၸဵတ်းၵေႃႈမႃးၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၶူးႁူင်းႁဵၼ်း ၼႂ်းဝၢၼ်ႈလၵ်းတႅင်ႇ ဝၢၼ်ႈပဵင်းလူင် ผอ. ၶဝ်ၸိူဝ်းၼႆႉၵေႃႈ ပိူၼ်ႈမႃး၊ ဢၼ်ပဵၼ်သိုၵ်းထႆးၶဝ်ၵေႃႈ ပိူၼ်ႈမႃးၶႃႈၼေႃႈ။ မႃးဝၢင်းတူဝ်မွၵ်ႇမွင်ၸႂ် ဢၼ်ပဵၼ် ပေႃႈလူင်ၵမ်ႇၼၼ်းၶဝ်ၸိူဝ်းၼႆႉ လၢႆလၢႆမူႇဝၢၼ်ႈ ပိူၼ်ႈၵေႃႈမႃး၊ ပိူၼ်ႈပဵၼ်ၵူၼ်းထႆးၼႆၶႃႈၼႃႇ။ ၼႆႉႁဝ်းဝႃႈ လႆႈဝႃႈ ၶိုၵ်ႉၶႅမ်ႉၶိုၵ်ႉၵျႃႉတႄႉတႄႉၶႃႈ။ ၽူႈၼမ်းႁဝ်းၶႃႈ ပေႃႈထဝ်ႈၸဝ်ႈၵွၼ်းၸိူင်း တူဝ်တၢႆၸိုဝ်ႈဢမ်ႇႁၢႆ ၸိုဝ်ႈႁွမ်ဝႆႉၼႂ်းပိုၼ်း ဢၼ်ဝႃႈၼၼ်ႉ မၼ်းမႅၼ်ႈမၼ်းၸဝ်ႈတႄႉတႄႉၶႃႈၼေႃႈ။ ယဝ်ႉၵေႃႈ မၼ်းၸဝ်ႈၵေႃႈ ပူၵ်းပွင်ပၢႆးပိင်ႇၺႃႇပၼ် လုၵ်ႈၼွင်ႉပွင်ပၢႆ ပဵၼ်တႄႉပဵၼ်ဝႃႈၶႃႈၼေႃႈ။ ဢၼ်ပဵၼ်လုၵ်ႈႁဵၼ်း ၵတ်ႉၶႅၼ်ႇလႅၼ်ႇၽၢႆၵႂႃႇၼႆၵေႃႈ မီးတင်းၼမ်ၶႃႈ။ ဢၼ်လႆႈႁဵၼ်းလိၵ်ႈႁဵၼ်းလၢႆး ၼႂ်းတိၼ်ၼႂ်းမိုဝ်းမၼ်းၸဝ်ႈမႃးၼႆၶႃႈၼေႃႈ။ ပေႃးဝႃႈပဵၼ်ၽူႈၼမ်းပိူၼ်ႈၼႆၶႃႈၼေႃႈ မၼ်းၵေႃႈလူဝ်ႇမိူၼ်ၸိူင်ႉၼင်ႇၸဝ်ႈၵွၼ်းၸိူင်းၼႆၶႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ၵႃႈပၢၼ်ဢၼ်မီးတူဝ်မီးၸႂ်ယူႇ ဝၼ်းမိူဝ်ႈၼႆႉၵေႃႈ တေပဵၼ်ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸဝ်ႈယွတ်ႈသိုၵ်းၶႃႈၼေႃႈ ၸဝ်ႈသိုၵ်းလူင်ယွတ်ႈသိုၵ်း ၵေႃႈၶတ်းၸႂ်ႁဵတ်းသၢင်ႈ ယၢင်ႈပႆမႃးၸွမ်းႁွႆးတိၼ်ၶွင်ၸဝ်ႈၵွၼ်းၸိူင်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈၵေႃႈမႃးႁၢပ်ႇၵၢၼ်ၸိူဝ်ႉၸၢတ်ႈ ၸဵမ်မိူဝ်ႈဢႃႇယု 17 ၼႆၶႃႈလူးၼႃႇ မႃးႁဵတ်းၼႂ်းပၢၼ်ၸဝ်ႈၵွၼ်းၸိူင်းၶႃႈၼေႃႈ။ ၵေႃႈႁဵတ်းၸွမ်းႁွႆးၽႃႉၼႃႈသဵမ်ၶွင် ပေႃႈထဝ်ႈၸဝ်ႈၵွၼ်းၸိူင်းႁဝ်းၶႃႈဝႆႉ ႁူင်းၽိုၵ်းသွၼ်ဝႃႈ ၽၢႆႇႁူင်းႁဵၼ်းလိၵ်ႈလၢႆးႁဝ်းဝႃႈၼႆၵေႃႈ ၵိူတ်ႇၶိုၼ်ႈမႃးၶႃႈၼေႃႈ။ မၼ်းၸဝ်ႈၶတ်းၸႂ် မိူၼ်ၸိူင်ႉၼင်ႇ လွႆတႆးလႅင်းၼႆၵေႃႈ ႁဝ်းၶႃႈၵေႃႈ ၶႂ်ႈႁႂ်ႈမီးၸၼ်ႉၸွမ်ၶႃႈၼေႃႈ။ ၸၼ်ႉၸွမ်ၼႆႉ ပႃးမီး ပႃးမီး ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ႁူင်းႁဵၼ်းတႄႉၵေႃႈဝႃႈ မီးၼႄႈၼွၼ်း။ သင်ပဵၼ်လႆႈၼႆ ၶႂ်ႈႁႂ်ႈၸၼ်ႉၸွမ်ၵိူတ်ႇၶိုၼ်ႈမႃးထႅင်ႈၼႆ တေလီၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸၼ်ႉၸွမ်တႆးႁဝ်းၶႃႈၼႆႉ မီးယူႇသွင်ၸၼ်ႉၸွမ် ဢၼ်ႁဝ်းၶႃႈႁူႉၼႆၶႃႈၼေႃႈ။ ၼိုင်ႈ တေပဵၼ်လွႆတႆးလီၶႃႈၼေႃႈ၊ ဢၼ်ပဵၼ်လုင်းၸၢႆးၾႃႉႁဝ်းၶႃႈ ၵေႃႇတင်ႈၶိုၼ်ႈမႃးၶႃႈၼေႃႈ၊ တီႈၸုမ်းၸဵတ်းၶဝ် ၵေႃႇတင်ႈၶိုၼ်ႈမႃး လွႆတႆးလီၶႃႈၼေႃႈ။ သွင် တေပဵၼ် ၸဝ်ႈၶူးလူင် တွၵ်ႇတႃႇ ၶမ်းမၢႆ ထမ်ႇမသႃႇမိၶႃႈ တင်ႈၶိုၼ်ႈမႃး ၸၼ်ႉၸွမ်ပုတ်ႉထမိူင်းတႆး တီႈဝဵင်းလူင်တူၼ်ႈတီးၶႃႈၼေႃႈ။ ဢၼ်ႁဝ်းၶႃႈႁူႉတႅၵ်ႇလႅင်းယူႇ ဝၼ်းမိူဝ်ႈၼႆႉတႄႉၵေႃႈ မီးယူႇတီႈသွင်ၸၼ်ႉၸွမ်ၼႆၶႃႈၼေႃႈ။ ၸၼ်ႉၸွမ်လုင်းၸၢႆးၾႃႉ လႄႈ ၸၼ်ႉၸွမ်ၸဝ်ႈၶူးလူင်ႁဝ်းၶႃႈ တွၵ်ႇတႃႇ ၶမ်းမၢႆ ထမ်ႇမသႃႇမိၶႃႈၼေႃႈ။ မိူၼ်ၸိူင်ႉၼင်ႇ လွႆတႆးလႅင်းႁဝ်းၶႃႈၼႆႉၵေႃႈ မုင်ႈမွင်းဝႃႈ ၶႂ်ႈမၼ်းမီးၸၼ်ႉၸွမ်မႃးၸိူင်ႉၼၼ်ၶႃႈၼေႃႈ။ ပေႃးၶႃႈမႃးတူၺ်းၼႂ်းမိူင်းထႆးၼႆ ၸၼ်ႉၸွမ်ၼႆႉ မီးလၢႆလၢႆတီႈ လၢႆလၢႆတၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းဝဵင်းၵဵင်းမႂ်ႇၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸၼ်ႉၸွမ်ၼိုင်ႈ ၸၼ်ႉၸွမ် မေႃးသေႃး ၶႃႈၼေႃႈ၊ မႁႃႇဝိထယႃးလႆး မေႃးသေႃး ၵဵင်းမႂ်ႇၶႃႈၼေႃႈ၊ မီးယူႇတီႈတိၼ်လွႆသုထဵပ်ႈၶႃႈၼေႃႈ၊ တီႈႁိမ်းသူၼ်သတ်းၶႃႈၼေႃႈ။ သွင် မႁႃႇလႆး မေႃးမႄႈၸူဝ်ႉ ၼႆၶႃႈၼေႃႈ၊ ဢၼ်ပဵၼ်ၸၼ်ႉၸွမ်မႄႈၸူဝ်ႉ။ သၢမ် မႁႃႇလႆးရၢတ်ႉၶျၽတ်ႉၶႃႈၼေႃႈ၊ မႄႈလိမ်းၶႃႈၼေႃႈ၊ ဢၼ်မီးႁိမ်းမႄႈတႅင်ၼႆၶႃႈၼေႃႈ။ သီႇ မႁႃႇလႆးၽယပ်းၼႆၶႃႈၼေႃႈ။ ႁႃႈ မႁႃႇလႆး ဢၼ်တီႈ မႁႃႇလႆးၼွတ်ႉၼႆၶႃႈၼေႃႈ၊ မီးတၢင်းႁၢင်လူင်ၶႃႈၼေႃႈ။ ႁူၵ်း မႁႃႇလႆး ဢၼ်မီးယူႇတီႈႁိမ်းသႅင်ဢႄးပွတ်ႉၼႆၶႃႈၼေႃႈ၊ မႁႃႇလႆးယၢင်ႇတႄႉၵေႃႈ ၶႃႈၵေႃႈဢမ်ႇႁူႉၸၵ်းၸိုဝ်ႈမၼ်းၶႃႈၼေႃႈ။ မီးပဵၼ်ႁႃႈႁူၵ်းမႁႃႇလႆးၼႆၶႃႈၼေႃႈ၊ တီႈၼႂ်းဝဵင်းၵဵင်းမႂ်ႇၼႆၶႃႈၼေႃႈ၊ ၼႂ်းဝဵင်းလဵဝ်ၵူၺ်းၶႃႈၼႃႇ။ မီးပဵၼ်ႁႃႈႁူၵ်းမႁႃႇလႆးၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တၢင်းၵုင်းထဵပ်ႈၵေႃႈ မႁႃႇလႆးၼႆႉၵေႃႈ တေမီးၼမ်ၼႃႇၶႃႈၼေႃႈ။ ဢၼ်တီႈႁဝ်းၶႃႈႁူႉႁၼ်လိုဝ်းလင်ၵႂႃႇၼႆႉတႄႉ လင်သိတ်ႇၶႃႈၼေႃႈ၊ လင်သိတ်ႇ မႁႃႇလႆးလင်သိတ်ႇ ယဝ်ႉၵေႃႈ ၸူႇလႃႇလူင်းၵွၼ်းၶဝ်ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းၽယဝ်း ပိူၼ်ႈၵေႃႈမီးမႁႃႇလႆးၶႃႈၼေႃႈ။ မႁႃႇလႆးၼႆႉၵေႃႈ တေမီးလၢႆတီႈလၢႆတၢင်း လၢႆလၢႆသႃၶႃၼႆၶႃႈၼေႃႈ တီႈမိူင်းထႆးၼႆႉ။ တႆးႁဝ်းၶႃႈၼႆႉၵေႃႈ ႁဝ်းၶႃႈၵေႃႈ ထုၵ်ႇလီလႆႈမီး မႁႃႇလႆးၸၼ်ႉၸွမ်ႁဝ်းၶႃႈ လၢႆလၢႆတီႈမိူၼ်ၵၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉတႄႉၵေႃႈ တေမီးမွၵ်ႈၵႃႈၼႆႉၼိုင်ႈၼႆၶႃႈၼေႃႈ။ ပေႃႈထဝ်ႈၵွၼ်းၸိူင်း ၸဝ်ႈမေႃႁိူင်းႁဝ်းၶႃႈ ၸိုဝ်ႈသဵင်လိုဝ်းလင်ၼႂ်းပိုၼ်းတႆးၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈ ဢမ်ႇထုၵ်ႇလီလႆႈလူင်လိုမ်း ထုၵ်ႇလီတွင်းၵိုမ်း ဝႆႉၵိုၵ်းပိုၼ်း ၼႂ်းပိုၼ်းတႆးႁဝ်းၶႃႈၼႆၶႃႈၼေႃႈ။ ၶၢဝ်းတၢင်း 35 ပီ။ ယဝ်ႉၵေႃႈ ႁဝ်းၶႃႈလႆႈမိူဝ်းႁၼ်ၶိုၼ်း ဢၼ်ပဵၼ်ဝၢၼ်ႈပဵင်းလူင် ဝၢၼ်ႈၵုင်းၵျေႃႇ ၸိူဝ်းၼႆႉၶႃႈၼေႃႈ။ ၵေႃႈပဵၼ်တီႈဢူပ်းဢုၼ်ႇၸႂ်ၶႃႈၼေႃႈ ဢူပ်းဢုၼ်ႇၸႂ် ၵွပ်ႈပိူဝ်ႈဝႃႈ ပဵၼ်တီႈပီႈၼွင်ႉတႆးႁဝ်းၶႃႈ ယူႇၶွၼ်ႈၵိုတ်းၼမ်တႄႉတႄႉဝႃႈဝႃႈ။ သၽႃႇဝမၼ်းၵေႃႈ ၶႂ်ႈမိူၼ်မိူင်းတႆးၶႃႈၼေႃႈ သၽႃႇဝၶႂ်ႈမိူၼ်မိူင်းတႆး။ ၵူၺ်းၵႃႈ တၢင်းၶိုၼ်ႈႁူၺ်ႈၶိုၼ်ႈလွႆၶိုၼ်ႈမိူဝ်းၼႆႉၵေႃႈ တေဝႃႈယၢပ်ႇၵေႃႈဢမ်ႇယၢပ်ႇ တေဝႃႈငၢႆႈၵေႃႈဢမ်ႇငၢႆႈၶႃႈလႃႈ။ ပေႃးမႃးတႅၵ်ႈၵၼ်တင်းမိူင်းတႆးႁဝ်းၶႃႈတႄႉၵေႃႈ လႆႈဝႃႈငၢႆႈလိူဝ်မိူင်းတႆးႁဝ်းၶႃႈ ၶႃႈၼေႃႈ။ ၵူၺ်းၵႃႈ လွႆမၼ်းၸၼ်ၶႃႈၼေႃႈ လွႆမၼ်းၸၼ် ၵူတ်ႉမၼ်းငွၵ်ႈႁႅင်းၶႃႈၼေႃႈ။ ၵူၺ်းၵႃႈ မိူင်းတႆးႁဝ်းၶႃႈၼႆႉ လွႆၸၼ်သေဢမ်ႇၵႃး ငွၵ်ႈမၼ်းၵေႃႈႁႅင်းၶႃႈၼေႃႈ ပဵၼ်ၶီႈပိူဝ်ႉၶီႈၽုၼ်ႇၶႃႈၼေႃႈ။ ဢမ်ႇႁူႉၶႃႈ မိူဝ်ႈလဵဝ်တႆးႁဝ်းၶႃႈၵေႃႈ ဢမ်ႇလႆႈပွၵ်ႈမိူဝ်းၶိုၼ်းႁိုင်ယဝ်ႉၶႃႈၼေႃႈ။ မိူဝ်ႈလဵဝ် တၢင်းမိူဝ်းပဵင်းလူင်ဝဵင်းႁႅင်ၼႆႉၵေႃႈ လူတ်ႉထမ်ႇမတႃႇၵေႃႈ မိူဝ်းလႆႈယူႇၶႃႈၼေႃႈ။ ၽူဝ်းဝိၼ်း ၶႅၼ်းႁႃတီႈဝႃႈမီးၶႃႈၼေႃႈ။ လူတ်ႉၽၢဝ်းလဵဝ်ၵေႃႈ မိူဝ်းလႆႈယူႇၶႃႈ။ ပေႃးႁဝ်းၶႃႈပႆႇမိူဝ်းတူၺ်းႁေၼႆ ႁဝ်းၶႃႈယိၼ်းၵႂၢမ်းႁူဝ်လၢႆၵၢင်ပဝ်ႇဝႃႈလႄႈ မၼ်းမႃးမိူဝ်းလႆႈ ထၼူၼ်မၼ်းၵွႆ သဵၼ်ႈတၢင်းမၼ်းၵွႆဝႃႈ လူတ်ႉႁဵတ်းတၢင်းဝႃႈ ပေႃးၵိင်ႈလူင်းႁူၺ်ႈၵႂႃႇပဵၼ် 100 မဵတ်ႉဝႃႈ ၼႆၵေႃႈဝႃႈၶႃႈၼေႃႈ။ ၵူၺ်းၵႃႈ တႃထူပ်းၶႃႈၼေႃႈ ဢမ်ႇတၢၼ်ႇတႃႁၼ် ဢၼ်ၼၼ်ႉၼႃႇ ယိၼ်းပိူၼ်ႈလၢတ်ႈ ဢမ်ႇတၢၼ်ႇတႃႁၼ် ၶူႈလင်ၼိုင်ႈ ဢမ်ႇတၢၼ်ႇသူပ်းတူင်ႉ ဢၼ်ၼၼ်ႉၼႃႇ ၵႂၢမ်းတႆးၶဝ်ဝႃႈဝႆႉၶႃႈၼႃႇ။ ယိၼ်းပိူၼ်ႈလၢတ်ႈၼႆႉ ပႆႇတၢၼ်ႇတႃႁၼ်ဝႃႈ ပိူၼ်ႈလၢတ်ႈႁဝ်းၶႃႈဝႃႈ တၢင်းၼၼ်ႉမၼ်းပဵၼ်ၼႆ မၼ်းပဵၼ်ၼႆမႃးၼႆ ပေႃးႁဝ်းၶႃႈပႆႇၵႂႃႇႁူပ်ႉထူပ်း ပႆႇၵႂႃႇႁၼ်ႁေၼႆ ယႃႇပေၵႂႃႇယုမ်ႇ မႅၼ်ႈတႄႉၶႃႈၼႃႇ။ ၶူႈလင်ၼိုင်ႈ ဢမ်ႇတၢၼ်ႇမိုဝ်းထိုင် ဢမ်ႇတၢၼ်ႇသူပ်းတူင်ႉၼႆၶႃႈ။ ဢဝ်ၶူႈလင်ႁဵတ်းၼႄၵၼ်ၼေႃႈ ၼႆ မၼ်းပႆႇမိူၼ်သူပ်းႁဝ်းၵႂႃႇလၢတ်ႈၼႄပိူၼ်ႈၶႃႈၼေႃႈ။ မႂ်းယႃႇပေႁဵတ်း ႁဵတ်းၼၼ်ႁဵတ်းၼႆလႄႈၼႆ သူပ်းႁဝ်းလၢတ်ႈၼႆ ၶႅၼ်းလိူဝ်သေၶူႈလင်ၼိုင်ႈဢဝ်ၼႆၶႃႈၼေႃႈ။ မႆႉမႅၼ်ႈဢမ်ႇမိူၼ်မိုဝ်းထိုင်ၼႆၶႃႈဝႃႈ ၶူႈလင်ၼိုင်ႈဢမ်ႇမိူၼ်သူပ်းတူင်ႉၼႆၶႃႈၼေႃႈ။ ယိၼ်းပိူၼ်ႈလၢတ်ႈ ဢမ်ႇတၢၼ်ႇတႃႁၼ် ၼႆၸိူင်ႉၼႆၶႃႈၼႃႇ။ မၼ်းပဵၼ်ၵႂၢမ်းၵပ်းထုၵ်ႇၶွင်ပီႈၼွင်ႉတႆးႁဝ်းၶႃႈၵေႃႈ မႅၼ်ႈဢဝ် မႅၼ်ႈဢဝ်ၶႃႈၼေႃႈ။ ဢေႃႈ ယဝ်ႉၵေႃႈ တၢင်းမိူဝ်းၵေႃႈ ၶႅမ်ႉယူႇၶႃႈၼေႃႈ ၵေႃႈလီယူႇ ပဵၼ်တၢင်းလၢတ်ႈယၢင်ၶႃႈၼေႃႈ။ မၢင်တီႈၵေႃႈ ပိူၼ်ႈတိုဝ်ႉႁႃသိူဝ် တိုဝ်ႉႁႃမေးၶႃႈၼေႃႈ တီႈမၼ်းၵွႆၵေႃႈမီးယူႇ။ ၵူၺ်းၵႃႈ လူတ်ႉၵေႃႈမိူဝ်းလႆႈယူႇ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးၶမ်းလႃႇၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ၵူၺ်းၵႃႈ တၢင်းမိူဝ်းၼႆႉ မၼ်းတေမီးယူႇသွင်တၢင်းၶႃႈၼေႃႈ။ ပေႃးႁဝ်းၶႃႈမိူဝ်းၵႂႃႇတၢင်းၵဵင်းလၢဝ်ၼႆႉၶႃႈၼေႃႈ မိူဝ်းၵႂႃႇတၢင်းၵဵင်းလၢဝ်ၼႆႉ မိူဝ်းလဵဝ်ၶဝ်ႈတၢင်းပၢၵ်ႇတၢင်းမိူင်းငၢႆးၶႃႈၼေႃႈ။ လဵဝ်သၢႆႉမိူဝ်းၵႂႃႇတၢင်းတူၵ်း မိူဝ်းၵႂႃႇယဝ်ႉထိုင်မိူင်းငၢႆး ပေႃးထိုင်မိူင်းငၢႆးယဝ်ႉၼႆၵေႃႈ တေၽႅဝ်တီႈမႄႈၸႃး မိူဝ်ႈလဵဝ်မီးလၢၼ်ႇႁေၶႃႈၼေႃႈ သတ်းၸဵၼ်းၼႆႉၼႃႇ ၵေႃႈမႃးတႄႉ ပေႃးၽႅဝ်တီႈလၢၼ်ႇမႄႈၸႃးၼႆ လဵဝ်သၢႆႉထႅင်ႈၵမ်းၼိုင်ႈ ၶိုၼ်ႈမိူဝ်းၵႂႃႇတၢင်း မိူဝ်းပွင်ႇဝဵင်းႁႅင်ပဵင်းလူင်ၶႃႈၼေႃႈ။ ဝဵင်းႁႅင်ၼႆႉ တေပဵၼ်ဝဵင်းမၼ်းၶႃႈၼေႃႈ။ ပဵင်းလူင်ၼႆႉ ပဵၼ်တမ်ႇပူၼ်းၶႃႈၼေႃႈ ပဵၼ်မူႇဝၢၼ်ႈ ပဵၼ်ဢိူင်ႇၶႃႈၼေႃႈ။ ပဵင်းလူင်ၼႆႉၵေႃႈ မိူၼ်တင်းဝဵင်းဢေႃႈၶႃႈ ပီႈၼွင်ႉၶဝ်ၶႃႈၼေႃႈ ၵိုၼ်းၼႃႇ ၵိုၼ်းတႄႉၵိုၼ်းဝႃႈၶႃႈၼေႃႈ။ ဝဵင်းႁႅင်ၼႆႉၵေႃႈ ၸမ်ၶႂ်ႈၵိုၼ်းတၢၼ်ႇပဵင်းလူင်မၼ်းၶႃႈ ၶႃႈဝႃႈတႄႉၶႃႈၼႃႇ။ ယဝ်ႉၵေႃႈ ပေႃးထိုင်ဝဵင်းႁႅင်ပဵင်းလူင်ယဝ်ႉၼႆၵေႃႈ ၵမ်းမႂ်ႇ ဢွၵ်ႇမႃးတၢင်းမိူင်းတႆးႁဝ်းၵေႃႈလႆႈၶႃႈၼေႃႈ မႃးတၢင်းလၵ်းတႅၼ်ႇ ၸိူဝ်းၼႆႉ တပ်ႉမၢၼ်ႈၵေႃႈ ၶႅၼ်ႁူၺ်ႈၶႃႈၼေႃႈ လုၵ်ႉတီႈၵျွင်းဝဵင်းဢိၼ်းၼႆႉ မႃးၵၢင်ႇၵႂၢၼ်ႇ ပိုတ်းၵႂႃႇတီႈတပ်ႉမၢၼ်ႈၵေႃႈ ထိုင်ယဝ်ႉၶႃႈ။ ယဝ်ႉၵေႃႈ ပေႃးၶႃႈၶႂ်ႈမႃးတၢင်းမိူင်းၼႃႈၼႆၵေႃႈ သမ်ႉလႆႈၶႃႈ။ ပေႃးၶႃႈမႃးၽႅဝ်ဝၢၼ်ႈၵျွင်းၶႃႈၼေႃႈ မၼ်းတေမီးတၢင်းၽႄၵႂႃႇတၢင်း တေမီးဢၼ်ၸီႉၼႄၶႃႈၼေႃႈ ၵႂႃႇတၢင်းၵႄးၼွႆႉၼႆၶႃႈၼေႃႈ။ ႁဝ်းၶႃႈၵႂႃႇလဵဝ်သၢႆႉ ၶဝ်ႈၵႂႃႇတၢင်းၵႄးၼွႆႉၶႃႈၼေႃႈ။ တၢင်းၼၼ်ႉၵေႃႈ ပဵၼ်တၢင်းႁူၺ်ႈတၢင်းလွႆ ပေႇၸႂ်ၵေႃႈၶႃႈၼႃႇ။ မႃးထိုင်ၵႄးၼွႆႉယဝ်ႉ ပေႃးမႃးတီႈၼႆႈ ပူၼ်ႉၵႄးၼွႆႉမႃး တေမႃးထိုင်မိူင်းၼႃႈၶႃႈၼေႃႈ။ ပေႃးမႃးမိူင်းၼႃႈ တေမႃးလၢၼ်ႇလိၼ်းလူင်ၶႃႈၼေႃႈ။ ပေႃးၶႃႈလဵဝ်သၢႆႉတီႈလၢၼ်ႇလိၼ်းလူင်ၶိုၼ်ႈၵၼ် တေၵႂႃႇပွင်ႇၼွင်ဢုၵ်ႉ ဢၼုရုတ်ႉထႆးၶႃႈၼေႃႈ။ ၼွင်ဢုၵ်ႉၼႆႉ ပေႃးၶႃႈၶႂ်ႈဢွၵ်ႇမႃးမိူင်းတႆးၼႆၵေႃႈ တေမီးလၢၼ်ႇတႁၢၼ်လၢၼ်ႇထႆးၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈၵႂႃႇသၢႆပရႃးၵၢၼ်းၼႆၵေႃႈ ၵႂႃႇတၢင်းဢွၵ်ႇၶႃႈၼေႃႈ၊ ၶိုၼ်ႈလွႆၵႂႃႇၼႆၵေႃႈ သမ်ႉလႆႈၶႃႈၼေႃႈ။ လူင်းၵႂႃႇပွင်ႇ သႆႇပရႃႇၵၢၼ်ႇ ၵႂႃႇပွင်ႇတၢင်းလွႆဢၢင်ႇၶၢင် ၸိူဝ်းပုၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈၶိုၼ်းဢွၵ်ႇမႃးတၢင်းၵဝ်ႇ မႃးတၢင်းလိၼ်းလူင်ၶႃႈၼေႃႈ ယဝ်ႉၶိုၼ်းမႃးတၢင်းဝၢၼ်ႈၼႃးဝၢႆ မႃးတၢင်းဝၢၼ်ႈတူၼ်ႈၵပူင်းၶႃႈၼေႃႈ ဝၢၼ်ႈႁူၺ်ႈတိၼ်တင်ႇ ဝၢၼ်ႈႁူၺ်ႈပဝ်ႈ ႁူၺ်ႈသႆႈ မႃးပွင်ႇၶိုၼ်းဝၢၼ်ႈမႄႈၸႃး ယဝ်ႉၵေႃႈမႃးပွင်ႇမိူင်းငၢႆး ၵေႃႈမႃးထိုင်ၵဵင်းလၢဝ် လူင်းမႃးထိုင်ၵဵင်းမႆႇၶိုၼ်းမိူၼ်ၵၼ်ၼႆၶႃႈ။ မၼ်းၵႂႃႇလႆႈသွင်တၢင်းၼႆၶႃႈၼေႃႈ။ ဢဝ်ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉ ပေႃးၶႃႈၸၢႆးၶမ်းလႃႇ မီးၶၢဝ်းယၢမ်းၼႆၵေႃႈ ၵွႆႈမႃးႁူပ်ႉထူပ်းပီႈၼွင်ႉၶဝ်ထႅင်ႈၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၵၼ်ၵူႈၸဝ်ႈ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းသေၵမ်းၶႃႈ။ မႂ်ႇသုင်ၶႃႈ။